ဢမ်ႇလႆႈယိၼ်းသဵင်ၶႃႈ။ ဢေႃႈ ဢမ်ႇလႆႈယိၼ်းသဵင်ၼႆ ႁိုဝ်တူၺ်း။ ဢမ်ႇလႆႈယိၼ်း ဢမ်ႇလႆႈယိၼ်းၶႃႈ။ ဢေႃႈ။ သဵင်ၶိုၼ်ႈတိုၵ်းဢဝ်ၼႃႇ။ ၸွင်ႇလႆႈယိၼ်းသဵင်ၶႃႈ။ ၸွင်ႇလႆႈယိၼ်းသဵင်ၶႃႈ။ သဵင်ၸွင်ႇလႆႈယိၼ်း။ သဵင်ၸွင်ႇလႆႈယိၼ်းၶႃႈ။ လႆႈယိၼ်းႁႃႉ။ လႆႈယိၼ်းသဵင်ႁႃႉ။ ဢေႃႈ မႃးလႆႈယိၼ်းသဵင် မႃးလႆႈယိၼ်းသဵင်ၼႆႉ။ ယိၼ်းယဝ်ႉၶႃႈ။ ယိၼ်းလီယဝ်ႉၶႃႈယႃႇ။ ယိၼ်းလီယဝ်ႉၶႃႈ။ ဢူဝ်ႇၶေႇ။ ယိၼ်းလီယဝ်ႉ။ ဢူဝ်ႇၶေႇ ယိၼ်းလီယဝ်ႉၼေႃႈ။ လႆႈယိၼ်းသဵင်ယဝ်ႉၼေႃႈ။ လႆႈယိၼ်းသဵင်ယဝ်ႉၶႃႈ လႆႈယိၼ်းသဵင်ယဝ်ႉၶႃႈ။ သႂ်ႇ သႂ်ႇ ယိၼ်းယဝ်ႉၶႃႈ ယိၼ်းယဝ်ႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈဝႃး မီးပွတ်းတွၼ်ႈပၢႆၼၼ်ႉၼႃႇ လႆႈလၢတ်ႈတႄႉလၢတ်ႈဝႃႈ ၵေႃႈၽိူဝ်ႇမႃးပိုတ်ႇၵေႃႈ ဢမ်ႇမီးသဵင် လႆႈၶိုၼ်းလူပ်းပႅတ်ႈ ၽုၺ်ႇႁႄႉၵေႃႈ ဢမ်ႇမီးသဵင်ၼႃႇ။ မိူဝ်ႈၼႆႉ ထၢမ်တႄႉၵွၼ်ႇ တွင်ႈလႆႈယိၼ်းသဵင်လီ ပေႃးလႆႈယိၼ်းသဵင်လီယဝ်ႉ တွင်ႈၵွႆႈလၢတ်ႈၼႃႇ။ ၵွပ်ႈပိူဝ်ႈလူဝ်ႇသိုပ်ႇမိူဝ်ႈဝႃးၼၼ်ႉ ယိၼ်းလီယဝ်ႉၶႃႈၼေႃႈ။ ယိၼ်းလီယဝ်ႉၶႃႈ ယိၼ်းလီယဝ်ႉၶႃႈ။ ၵမ်းၼႆႉ တေမႃးလၢတ်ႈလွင်ႈတူဝ်ၼပ်ႉ တူဝ်ၼပ်ႉဢၼ် တူဝ်ၼိုင်ႈၼႃႇ တူဝ်ၼိုင်ႈၼႆႉ ပွင်ႇဝႃႈ ၽူႈၼမ်း ၽူႈဢွၼ်ႁူဝ် ၽူႈယႂ်ႇၵူၼ်းလူင်။ ပေႃးဝႃႈ ၼႂ်းႁိူၼ်းႁဝ်းၼႆႉဝႃႈ ပေႃႈႁဝ်း ပေႃႈထဝ်ႈႁဝ်းၼႆၶႃႈ။ ပေႃးဝႃႈ ၼႂ်းမုၵ်ႉၸုမ်းၼႆႉၵေႃႈ ပဵၼ်ၽူႈယႂ်ႇၵူၼ်းလူင်၊ ပေႃးဝႃႈ ၼႂ်းမိူင်းၼႆႉၵေႃႈ ပဵၼ်ၽူႈယႂ်ႇၵူၼ်းလူင်၊ ပေႃးဝႃႈ ပဵၼ်ၼႂ်းလေႃးၵၼႆႉၵေႃႈ ပဵၼ်တႃဝၼ်းၶႃႈၼေႃႈ။ တႃဝၼ်းၶႃႈ၊ တႃဝၼ်းၼႆႉ ပဵၼ်တူဝ်ၼိုင်ႈၵမ်းလဵဝ်ၶႃႈ။ တႃဝၼ်းပဵၼ်တူဝ်ၼိုင်ႈၵမ်းလဵဝ်ၶႃႈၼေႃႈ။ မႂ်ႇသုင်ၶႃႈ။ မီးၸဝ်ႈရႁၢၼ်းသင်ႇၶႃႇၸဝ်ႈ ၶဝ်ႈမႃးတူၺ်းၸွမ်း။ မႂ်ႇသုင်ၶႃႈ ၸဝ်ႈၶဝ်ၶႃႈ။ တႃဝၼ်းၼႆႉ ပွင်ႇဝႃႈ တူဝ်ၼိုင်ႈၶႃႈ။ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်းၶႃႈၼေႃႈ။ ၵမ်းၼႆႉ ပေႃးႁဵတ်းသင်ၼႆၵေႃႈ ပေႃးႁဝ်းတေႁဵတ်းၵၢၼ်မၢၵ်ႈမီး ၼိုင်ႈၼႆႉ ႁႂ်ႈမီးတူဝ်ၼိုင်ႈ ႁဝ်းတေလႆႈပဵၼ်ၵူၼ်းၸိုဝ်ႈသဵင်လင် ၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ။ ႁဝ်းႁဵတ်းၵၢၼ်သင်ၵေႃႈဢွင်ႇ ၵွပ်ႈပိူဝ်ႈမီးၵူၼ်းႁူႉၸၵ်းၼေႃႈ။ ႁဝ်းႁဵတ်းၵၢၼ်သင်ၵေႃႈယဝ်ႉ ပေႃးဢမ်ႇပၼ်ပိူၼ်ႈႁူႉၸၵ်း မၼ်းဢမ်ႇဢွင်ႇ။ ပိူၼ်ႈဝႃႈ ၵႆႇဢမ်ႇမီးၶူၼ် ၵူၼ်းဢမ်ႇမီးၵေႃႉ မၼ်းဢမ်ႇၶိုၼ်ႈယႂ်ႇလႆႈၼႃႇ။ ၵႆႇၵေႃႈလူဝ်ႇလႆႈမီးၶူၼ် ၵူၼ်းၵေႃႈလူဝ်ႇလႆႈမီးၵေႃႉ ၸင်ႇၵွႆႈၶိုၼ်ႈယႂ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်တေႁဵတ်းၵၢၼ်မၢၵ်ႈမီးၵေႃႈယဝ်ႉ ႁဵတ်းၵၢၼ်သင်ၵေႃႈယဝ်ႉ လူဝ်ႇလႆႈမီးၼိုင်ႈတူဝ်ၼိုင်ႈၶႃႈၼေႃႈ။ လူဝ်ႇလႆႈမီးတူဝ်ၼိုင်ႈ တူဝ်ၼိုင်ႈၶႃႈ။ ၶႂ်ႈတေႃႇၶႃႈ ၶႂ်ႈတေႃႇၶႃႈ။ ပေႃးဝႃႈ လိူၵ်ႈလႆႈၵိၼ်ၼမ်ႉၼိုင်ႈၵမ်း။ မႂ်ႇသုင်ၶႃႈ ၶႃႈ ယၢမ်းၶၢင်ႈၶႃႈ ၵိၼ်ၼမ်ႉၼိုင်ႈၵမ်း။ ပေႃးဝႃႈ တူဝ်ၼိုင်ႈၼႆႉ ပွင်ႇဝႃႈ ၽူႈၼမ်း၊ တူဝ်ၼိုင်ႈၼႆႉ ပွင်ႇဝႃႈ ၽူႈဢွၼ်ႁူဝ်၊ တူဝ်ၼိုင်ႈၼႆႉ ပွင်ႇဝႃႈ ပေႃႈ ပွင်ႇဝႃႈ ၵူၼ်းလူင်၊ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်းၼႆၶႃႈၼေႃႈ တႃဝၼ်း။ ၵမ်းၼႆႉ ပေႃးႁဵတ်းၵၢၼ်သင်ၵေႃႈယဝ်ႉ ၵၢၼ်မၢၵ်ႈမီးၵေႃႈယဝ်ႉ ၵၢၼ်ငၢၼ်းသင်ၵေႃႈယဝ်ႉ ပေႃးမီးတူဝ်ၼိုင်ႈႁႂ်ႈတူဝ်ၼႆႉ ပိူၼ်ႈႁူႉၸၵ်းငၢႆႈၶႃႈ။ ၵူၼ်းႁူႉၸၵ်းငၢႆႈ ၵႂႃႇတၢင်းလႂ်ၵေႃႈ ၸိုဝ်ႈသဵင်လင် ၸိုဝ်ႈသဵင်လီငၢႆႈၶႃႈ။ ပိူၼ်ႈႁူႉၸၵ်းငၢႆႈၶႃႈ။ ၵမ်းၼႆႉ တူဝ်သွင်ၼႆႉသမ်ႉ ပဵၼ်လိူၼ်ၼႆၶႃႈ။ တူဝ်သွင်ၼႆႉ ပဵၼ်လိူၼ်။ လိူၼ်ၼႆႉ မၼ်းလီႁၵ်ႉၼႃႇ၊ လိူၼ်ၼႆႉ လီႁၵ်ႉ။ ပေႃးလိူၼ်လႅင်းၼႆႉ ၵူၼ်းႁဝ်းၶဝ်ဝႃႈ လိူၼ်လႅင်းလီၼႆဝႃႇ။ ပေႃးလိူၼ်သႂ်ၵေႃႈ လိူၼ်သႂ်လီၼႃႇ။ ပေႃးဝႃႈ လိူၼ်မူၼ်းၵေႃႈ လိူၼ်မူၼ်းလီ လီၵျေႃႇလီသိူဝ်းၼႃႇ ၼႃႇ။ လိူၼ်ၼႆႉ ပဵၼ်လွင်ႈလီႁၵ်ႉ။ ၵွပ်ႈၼၼ် တူဝ်သွင်ၼႆႉ ပဵၼ်လိူၼ်ၶႃႈ။ လိူၼ်ၼႆႉ လီႁၵ်ႉၶႃႈ။ ၵမ်းၼႆႉ တူဝ်သၢမ်ၼႆႉ ပွင်ႇဝႃႈ ႁတ်းႁၢၼ်ၶႃႈ။ ႁတ်းႁၢၼ် ႁတ်းႁၢၼ် မိူၼ်ၼင်ႇသၢင်ႇသီႈၶႃႈ ၼႃႇ။ ႁတ်းႁၢၼ် မိူၼ်ၼင်ႇသၢင်ႇသီႈ မိူၼ်ၼင်ႇသိူဝ်ၼႃႇ။ ၸိူဝ်းၼႆႉၶႃႈ မိူၼ်ၼင်ႇသိူဝ်ၶဝ် မိူၼ်ၼင်ႇသၢင်ႇသီႈၶဝ် မိူၼ်ၼင်ႇသိူဝ်ၶဝ် ၼႆႉႁဝ်း ႁတ်းႁၢၼ်ၶႃႈ တူဝ်သၢမ်။ တူဝ်သီႇ မေႃလၢတ်ႈမေႃၸႃၶႃႈ။ တူဝ်သီႇၼႆႉ ပိူၼ်ႈၼင်ႇ ပဵၼ်လွင်ႈမေႃဢုပ်ႇမေႃလၢတ်ႈၼႃႇ၊ မေႃဢုပ်ႇမေႃလၢတ်ႈ ၵႆႉဢုပ်ႇၵႆႉလၢတ်ႈ ၸိူင်ႉၼႆၶႃႈ တူဝ်သီႇ။ ၵမ်းၼႆႉ တူဝ်ႁႃႈ ပွင်ႇဝႃႈ ၶူးပႃးဢႃႇၸၢၼ်ႇ ပွင်ႇဝႃႈ ၺၢၼ်ႇပိင်ႇၺႃႇ မီးသတိပိင်ႇၺႃႇၶႃႈ။ ၵမ်းၼႆႉ တူဝ်ႁူၵ်းၶႃႈၼေႃႈ။ တူဝ်ႁူၵ်းၼႆႉ ပဵၼ်လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း ၸိူင်ႉၼႆၶႃႈ။ လွင်ႈႁုၼ်ႉ လွင်ႈၼူဝ် လွင်ႈၶူဝ် လွင်ႈပျၢၵ်ႈ လွင်ႈႁၢႆႇတိင်ႇ လွင်ႈႁွင်ႉၵႂၢမ်း လွင်ႈလဵတ်းတိင်ႇ တွႆႇတိင်ႇ တွႆႇၵွင်ႈ တွႆႇမွင်း ၸိူင်ႉၼႆ ပဵၼ်တူဝ်ႁူၵ်းၶႃႈ။ လွင်ႈမၢၵ်ႈမီး ငိုၼ်းမီးၶမ်း ၸိူင်ႉၼႆ လွင်ႈၵႃႉ လွင်ႈၶၢႆ ၸိူင်ႉၼႆ လွင်ႈယုမ်ႉ လွင်ႈၶူဝ် လွင်ႈၵျေႃႇ ၸႂ်ၵျေႃႇ ၸႂ်သိူဝ်း ၸိူင်ႉၼႆ ပဵၼ်တူဝ်ႁူၵ်းၶႃႈ။ ၵမ်းၼႆႉ ပေႃးတူဝ်ၸဵတ်းသမ်ႉ တူဝ်ၸဵတ်းၼႆႉ ပွင်ႇဝႃႈ ၵႆႉၶႃႈၼႃႇ၊ ပဵၼ်ၵူၼ်းၵႆႉၶႃႈ တူဝ်ၸဵတ်းၼႆႉၼႃႇ။ တူဝ်ၸဵတ်းၼႆႉ ပွင်ႇဝႃႈ ၵႆႉ ၵႆႉႁဵတ်း ၵႆႉသၢင်ႈ ၵႆႉဝူၼ်ႉ ၵူႈမဵဝ်းမဵဝ်းဢႃႉၼေႃႈ။ ၵမ်းၼႆႉ တူဝ်ပႅတ်ႇသမ်ႉ ပွင်ႇဝႃႈ ၽီလူးၶႃႈ။ တူဝ်ပႅတ်ႇၼႆႉ ပွင်ႇဝႃႈ ၽီလူး မီးငိုၼ်းမီးၶမ်းၶႃႈ။ တူဝ်ပႅတ်ႇ မီးငိုၼ်းမီးၶမ်း ပဵၼ်ထၢတ်ႈၶမ်းၶႃႈ။ တူဝ်ၵဝ်ႈ ပဵၼ်ထၢတ်ႈၾႆးၶႃႈ။ တူဝ်ၵဝ်ႈၼႆႉ ပဵၼ်ထၢတ်ႈၾႆး။ ပေႃးမီးတူဝ်ၵဝ်ႈၼႆႉ ႁဵတ်းသင်ၵေႃႈ ဝႆးၵူႈမဵဝ်းၶႃႈၼႃႇ၊ ႁဵတ်းသင်ၵေႃႈ ဝႆးၵူႈမဵဝ်း တူဝ်ၵဝ်ႈၼႆႉ။ တူဝ်သုၼ်ၼႆႉ ပဵၼ်ယေႃးၵႃႇၶႃႈၼႃႇ၊ တူဝ်သုၼ်ၼႆႉ ပဵၼ်ယေႃးၵႃႇၶႃႈ။ ပေႃးမီးသုၼ်ၼႆႉ ပဵၼ်ယေႃးၵႃႇ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈႁႂ်ႈမီးသုၼ်တူဝ်လဵဝ်ဝႆႉၶႃႈၼေႃႈ။ တူဝ်ၼပ်ႉၼႆႉ ပေႃးတူဝ်လဵဝ်ၵေႃႈ တႄႉမၼ်းလီၵူႈတူဝ်ၶႃႈၼေႃႈ။ တူဝ်ၼိုင်ႈၵေႃႈလီ၊ တူဝ်သွင်ၵေႃႈလီ၊ တူဝ်သၢမ်ၵေႃႈလီ၊ တူဝ်သီႇၵေႃႈလီ၊ တူဝ်ႁႃႈၵေႃႈလီ၊ တူဝ်ႁူၵ်းၵေႃႈလီ၊ တူဝ်ၸဵတ်းၵေႃႈလီ၊ တူဝ်ပႅတ်ႇၵေႃႈလီ၊ တူဝ်ၵဝ်ႈၵေႃႈလီ။ ပေႃးမၼ်းမီးတူဝ်လဵဝ်တႄႉ လီတႄႉတႄႉ။ ၵူၺ်းၵႃႈ ပေႃးမီးသွင်တူဝ်မႃးပွင်ၵၼ်ၼႆၼႃႇ၊ ပေႃးသွင်တူဝ်ပွင်ၵၼ်ၼႆလႄႈ လူဝ်ႇႁႂ်ႈမႅၼ်ႈၵၼ်။ ပေႃးမၼ်းမႅၼ်ႈၵၼ်ၵေႃႈလီ၊ ပေႃးမၼ်းဢမ်ႇမႅၼ်ႈၵၼ်ၵေႃႈ သုၵ်ႉသၵ်ႉၶႃႈ။ သွင်တူဝ် သၢမ်တူဝ် သီႇတူဝ်ၶႃႈ ပိူၼ်ႈပွင်ၵၼ်။ မိူၼ်ၼင်ႇၵူၼ်းႁဝ်းၶႃႈၼႆႉ ပေႃးပဵၼ်မၢဝ်ႇၼႃႇ၊ ပေႃးပဵၼ်မၢဝ်ႇ ပဵၼ်သၢဝ် ယူႇႁိုဝ်ၵေႃႈလီၶႃႈ၊ ပဵၼ်မၢဝ်ႇၵေႃႈလီ ပဵၼ်သၢဝ်ၵေႃႈလီၶႃႈ၊ ပဵၼ်ၵူၼ်းလီၶႃႈၼႃႇ။ ပဵၼ်မၢဝ်ႇၵေႃႈလီ ပဵၼ်သၢဝ်ၵေႃႈလီ ၵွပ်ႈပိူဝ်ႈမီးၵေႃႉလဵဝ်ၵူၺ်း။ ၵမ်းၼႆႉ ပေႃးၵႂႃႇမီးပဵၼ်ၵူပ်ႉပဵၼ်ၵူႈၼႃႇ၊ ပေႃးမီးမေး ၵူၼ်းၸၢႆးၵေႃႈမီးမေး မေးယိင်းၵေႃႈမီးၽူဝ်၊ ပေႃးဝၼ်းမႅၼ်ႈၵၼ်ၼႆႉ ၽိတ်းၵၼ်ၶႃႈ။ ပေႃးဝၼ်းမႅၼ်ႈၵၼ်ၼႆႉ တုၵ်ႉၶၶႃႈ။ ပေႃးဝၼ်းမႅၼ်ႈၵၼ်သမ်ႉ ႁဵတ်းၼၢၼ်းၶိုၼ်ႈၼႃႇ ႁဵတ်းၼႆၶႃႈ၊ ႁဵတ်းၵၢၼ်ၵေႃႈဢမ်ႇၶိုၼ်ႈ။ ပဵၼ်ၸိူင်ႉၼၼ်ၶႃႈ။ ပေႃးသွင်တူဝ်မႃးပွင်ၵၼ်ၼႆ လူဝ်ႇလႆႈမႅၼ်ႈၵၼ်။ တူဝ်ၼပ်ႉၼႆႉၵေႃႈ သွင်တူဝ် သွင်တူဝ် မၼ်းလုၵ်ႉတီႈမႁႃႇပုတ်ႉတႅင်ႇၼၼ်ႉမႃးၶႃႈ။ လုၵ်ႉတီႈမႁႃႇပုတ်ႉတႅင်ႇ ႁႂ်ႈပဵၼ်မႃးၶႃႈ၊ လုၵ်ႉတီႈပဵတ်ႉတၢင်ႇၵလႃး ႁႂ်ႈပဵၼ်မႃးၶႃႈ။ ၵွပ်ႈပိူဝ်ႈၼၼ်လႄႈ တေလႆႈပဵၼ်တူဝ်မႅၼ်ႈၵၼ်ႁႂ်ႈၼႃႇ။ ယွၼ်းၼႃႈၶၢင်ႈၵမ်ၵၼ် ၶႃႈတေဢဝ်တူဝ်ၼိုင်ႈသႂ်ႇၼၼ်ႉၼႆႉ ဢိတ်းမၼ်းတိုၵ်ႉၸၢင်ႈၼႃႇ။ ဢေႃႈၶႃႈ ၸႂ်ႈတႄႉၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ တူဝ် သွင်တူဝ် တူဝ်ၵႃႈၼႃႈၼႆႉ ပေႃးမႃးသွင်တူဝ် သွင်တူဝ် မႃးပွင်ၵၼ်ၼႆ လူဝ်ႇႁႂ်ႈမႅၼ်ႈၵၼ်ၶႃႈၼေႃႈ။ မိူၼ်ၼင်ႇ တူဝ်ၼိုင်ႈ တူဝ်ၼိုင်ႈၼႆႉ ပဵၼ်ဝၼ်းဢႃးတိတ်ႉၼႃႇ။ ၵူၼ်းဝၼ်းဢႃးတိတ်ႉၼႆႉ မၼ်းၵေႃႈမႅၼ်ႈတင်းၵူၼ်းဝၼ်းၽတ်း ၵူၼ်းဝၼ်းသုၵ်းၼႃႇ ၵူၼ်းဝၼ်းဢႃးတိတ်ႉၼႆႉ ၵေႃႈမႅၼ်ႈၵူၼ်းဝၼ်းၽတ်း ၵူၼ်းဝၼ်းသုၵ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးပဵၼ်တူဝ်ၼိုင်ႈၼႆႉ လူဝ်ႇပဵၼ် 15 51၊ 16 61၊ 19 91 ၵႃႈၼၼ်ႉၵူၺ်းၶႃႈၼႃႇ။ ပေႃးႁၢင်ႈလီ လႆႈပဵၼ်တူဝ်ၼိုင်ႈၶႃႈ။ တူဝ်ၼိုင်ႈၼႆႉ ပဵၼ်တႃဝၼ်းၶႃႈ။ပေႃးပဵၼ်ၵူၼ်းၵေႃႈ တူဝ်ၼိုင်ႈၼႆႉ ပဵၼ်ၵူၼ်းဝၼ်းဢႃးတိတ်ႉၶႃႈ၊ ပဵၼ်ဝၼ်းတၼင်းၵၼူၺ်ႇၶႃႈၼႃႇ၊ ပဵၼ်ဝၼ်းတၼင်းၵၼူၺ်ႇ။ တၼင်းၼူၺ်ႇ တၼင်းလႃႇ ဢင်ႇၵႃႇ ပုတ်ႉထႁူး ၸႃႇသပတေး သွၵ်ႉၵျႃႇ ၸၼေႇ ယႃႇႁု ပိူၼ်ႈဝႃႈၼၼ်ၼႃႇ ၼႃႇ။ တၼင်းၼူၺ်ႇၼႆႉၵေႃႈ မႅၼ်ႈၵပ်း ၸႃႇသပတေး ၼႃႇ၊ တၼင်းၼူၺ်ႇၼႆႉ မႅၼ်ႈၸွမ်း သွၵ်ႉၵျႃႇ ၼႃႇ။ၸင်ႇဝႃႈပိူၼ်ႈဝႃႈ 15 51၊ 16 61၊ 19 91 ၼႃႇ မၼ်းလႆႈၵႃႈၼၼ်ႉၵူၺ်း။ ဢၼ်လီသေပိူၼ်ႈၼၼ်ႉလႄႈၼႃႇ လီသေပိူၼ်ႈ။ ပေႃးလီၵေႃႈလီၵူႈမဵဝ်းဢႃႉၼႃႇ ငိုၼ်းၵေႃႈလီ ပိင်ႇၺႃႇၵေႃႈလီ ယူႇလီၵိၼ်ဝၢၼ်ၼႃႇ ႁူမ်ႈငဝ်းသႃႇသၼႃႇ တွင်ႈယိၼ်းသဵင်လီၶႃႈၸဝ်ႈ။ ပေႃးယိၼ်းသဵင်လီၵေႃႈ တႅမ်ႈမႃးၼႄၶႃႈလူး။ၸဝ်ႈႁဝ်းၶႃႈ ႁူမ်ႈငဝ်းသႃႇသၼႃႇ ၸွင်ႇယိၼ်းသဵင်လီၶႃႈ။ မႂ်ႇသုင်ၶႃႈ သဵင်ၶႃႈ ၸွင်ႇယိၼ်းလီၶႃႈ။ ၸွင်ႇယိၼ်းလီၶႃႈ သဵင်ၶႃႈ ၸွင်ႇယိၼ်းလီၶႃႈ ၸဝ်ႈၶႃႈ။ႁူမ်ႈငဝ်းသႃႇသၼႃႇ ႁူမ်ႈငဝ်းသႃႇသၼႃႇ ပုတ်ႉထၽြႃးပဵၼ်ၸဝ်ႈ။ ၵမ်းၼႆႉ လၢတ်ႈတူဝ်သွင်ၶႃႈၼေႃႈ၊ တူဝ်သွင်ၶႃႈ။ မိူဝ်ႈၵႆႈ တူဝ်ၼိုင်ႈယဝ်ႉၵႂႃႇၼေႃႈ၊ တူဝ်ၼိုင်ႈယဝ်ႉၵႂႃႇ။ ၵမ်းၼႆႉ လၢတ်ႈတူဝ်သွင်။ တူဝ်သွင်ၼႆႉ ပဵၼ်ဝၼ်းတၼင်းလႃႇၼႃႇ၊ တူဝ်သွင်ၼႆႉ ပဵၼ်ဝၼ်းတၼင်းလႃႇ။ တၼင်းလႃႇၼႆႉ ပိူၼ်ႈႁွင်ႉဝႃႈ ဝၼ်းၸၼ်ၶႃႈ။ဝၼ်းၸၼ် ဝၼ်းၸၼ်ၶႃႈ တၼင်းလႃႇၼႆႉ ၵူၼ်းဝၼ်းတၼင်းလႃႇၼႆႉ ယိၼ်းလီယူႇၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၸဝ်ႈၶႃႈ ၸူမ်းၶႃႈ။ တၼင်းလႃႇၼႆႉ ပဵၼ်တူဝ်သွင်ၶႃႈ ၵူၼ်းတႆးပိူၼ်ႈႁွင်ႉဝႃႈ ဝၼ်းၸၼ်ၼေႃႈ ဝၼ်းၸၼ်ၼႆႉသမ်ႉ ပဵၼ်တူဝ်သွင် တူဝ်သွင်ၼႆႉသမ်ႉ လူဝ်ႇလႆႈၵႂႃႇပွင်းဝၼ်းပုတ်ႉၼႃႇ ဝၼ်းပုတ်ႉၼႆႉ ပဵၼ်တူဝ်သီႇၼႃႇ၊ ဝၼ်းပုတ်ႉဝၢႆးၼႂ် ပဵၼ်တူဝ်သီႇ၊ ဝၼ်းပုတ်ႉဝၢႆးဝၼ်း ပဵၼ်တူဝ်ပႅတ်ႇၼႃႇ။ ၸင်ႇဝႃႈ ပိူၼ်ႈဝႃႈ ဝၼ်းၸၼ် ဝၼ်းပုတ်ႉၼႃႇ၊ တၼင်းလႃႇ ပုတ်ႉတႁူးၼႃႇ၊ တၼင်းလႃႇ ပုတ်ႉတႁူး လူယူး သထေးၽိတ်ႉတႄႉ ၼႆၼၼ်ႉၼႃႇ ၼႃႇ။ ပေႃးဝႃႈ တၼင်းလႃႇ တင်းပုတ်ႉတႁူးၼႆႉ ၵူၼ်းယွင်ႇၵေႃႈ မီးငိုၼ်းလၢႆ ၼႆဝႃႈ။ ပေႃးဝႃႈ ဝၼ်းၸၼ်ႁေ ဝၼ်းပုတ်ႉႁေၼႆႉ ဢဝ်ၵၼ်ၼႆႉ ပဵၼ်ဝၼ်းထွၵ်ႈၵၼ်ၶႃႈ ၼႃႇ၊ ပဵၼ်ဝၼ်းထွၵ်ႈၵၼ်။ ဝၼ်းၸၼ်သမ်ႉ ပဵၼ်တူဝ်သွင်၊ ဝၼ်းပုတ်ႉသမ်ႉ ပဵၼ်တူဝ်သီႇၶႃႈ။ ပေႃးၸိူင်ႉၼၼ်ၵေႃႈ 2442 ပေႃးၽႂ်မီးၵေႃႈ မီးငိုၼ်းမီးၶမ်း လၵ်းလႅမ် လီႁၵ်ႉၼႃႇ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းၵဵပ်းငိုၼ်း မေႃၵဵပ်းငိုၼ်း မေႃၸူႉငိုၼ်း မေႃႁွမ်ငိုၼ်း 2442 ၼႆႉ လီတႄႉတႄႉၶႃႈၼႃႇ လီတႄႉတႄႉၶႃႈ 2442 ဝၼ်းပုတ်ႉထႁူး ႁႂ်ႈဝၼ်းၸၼ် ဝၼ်းၸၼ် လႄႈ ဝၼ်းပုတ်ႉၼေႃႈ။ ပေႃးဢမ်ႇၼၼ်ၵေႃႈ 2992 ၶႃႈ 2992 ဢၼ်ၼႆႉသမ်ႉ ႁၢင်ႈလီလိူဝ်ၵဝ်ႇၼႆၶႃႈ ႁၢင်ႈလီလိူဝ်ၵဝ်ႇ ၶႅမ်ႉတွၼ်းလိူဝ်ၵဝ်ႇၼႃႇ ၶႅမ်ႉတွၼ်းလိူဝ်ၵဝ်ႇၶႃႈ။ ၵမ်းၼႆႉသမ်ႉမႃးထႅင်ႈ တူဝ်သၢမ်ၶႃႈ တူဝ်သၢမ်ၼႆႉပဵၼ်ဝၼ်းဢႅင်ႇၵႃႇၶႃႈ။ ပေႃးၵႂၢမ်းတႆးပိူၼ်ႈဝႃႈဝၼ်းဢင်းၵၢၼ်းၼႆၶႃႈ ၵႂၢမ်းတႆးဝႃႈဝၼ်းဢင်းၵၢၼ်း ၵႂၢမ်းမၢၼ်ႈဝႃႈဝၼ်းဢႅင်ႇၵႃႇၼႃႇ။ ဝၼ်းဢႅင်ႇၵႃႇၼႆႉပဵၼ်တူဝ်သၢမ်ၶႃႈ ဢႅင်ႇၵႃႇၼႆႉပဵၼ်တူဝ်သၢမ် တူဝ်သၢမ်ၼႆႉသမ်ႉလူဝ်ႇၵႂႃႇပွင်း တူဝ်ႁႃႈ တူဝ်ႁူၵ်း တူဝ်ၵဝ်ႈ ႁဝ်းဝႃႈ ဢႅင်ႇၵႃႇ ၵျႃႇသပတေး ၼႆႉပဵၼ်ဝႃႈ 3553 ၶႃႈၼေႃႈ။ ၵျႃႇသပတေးၼႆႉတူဝ်ႁႃႈ ဢႅင်ႇၵႃႇၼႆႉတူဝ်သၢမ်ၶႃႈ။ ၵျႃႇသပတေးတူဝ်ႁႃႈ ဢႅင်ႇၵႃႇတူဝ်သၢမ် 3553 ဢၼ်ၼႆႉၵေႃႈလီၶႃႈ။ သွၵ်ႉၵျႃႇၼႆႉတူဝ်ႁူၵ်းၶႃႈ သွၵ်ႉၵျႃႇၼႆႉတူဝ်ႁူၵ်းၶႃႈ သွၵ်ႉၵျႃႇၼႆႉ သွၵ်ႉၵျႃႇၼႆႉပဵၼ်တူဝ်ႁူၵ်းၶႃႈ။ ပေႃးဢမ်ႇၼၼ်ၵေႃႈ 3663 ဢၼ်ၼႆႉလီတႄႉတႄႉၶႃႈ။ တၢင်းႁၵ်ႉၵေႃႈလီ ငိုၼ်းၶမ်းၵေႃႈလီ ၸႂ်ၵျေႃႇတူဝ်ၵျေႃႇၼႆၶႃႈၼႃႇ။ ၵမ်းၼႆႉသမ်ႉ 3553 သမ်ႉ ႁႃႈၼႆႉပဵၼ်ၵျႃႇတေး သၢမ်ၼႆႉပဵၼ်ဢႅင်ႇၵႃႇ ဢၼ်ၼႆႉပေႃးယူႇၸွမ်းၵၼ်သမ်ႉ ဢႅင်ႇၵႃႇ ၵျႃႇတေး သထေးတေႃႇၸူဝ်ႈ ၼႆဝႃႈ။ ဢႅင်ႇၵႃႇ ၵျႃႇတေး သထေးတေႃႇၸူဝ်ႈ ၵူၼ်းဝၼ်းဢႅင်ႇၵႃႇႁေ ၵူၼ်းဝၼ်းၵျႃႇတေးၼႆႉ ဢဝ်ၵၼ်ၼႆႉပဵၼ်သထေးၶႃႈ။ ဝၼ်းဢင်းၵၢၼ်း ဝၼ်းၽရိႁတ်ႉ ဢဝ်ၵၼ် ပဵၼ်ၵူၼ်းမၢၵ်ႈၵူၼ်းမီးၼႃႇ ပဵၼ်ၵူၼ်းမၢၵ်ႈၵူၼ်းမီး။ ဝၼ်းဢင်းၵၢၼ်း ဝၼ်းၽရိႁတ်ႉ ဢဝ်ၵၼ်ၼႃႇ ဝၼ်းဢင်းၵၢၼ်းတင်းဝၼ်းၽတ်း ဢဝ်ၵၼ်ၼႃႇ ပဵၼ်ၵူၼ်းမီး။ ပေႃးဝႃႈဝၼ်းဢင်းၵၢၼ်းႁေ ဝၼ်းသုၵ်းႁေ ဢဝ်ၵၼ်ၼႆႉ မီးငိုၼ်းမီးၶမ်း တူဝ်ၵျေႃႇၸႂ်ၵျေႃႇၼႃႇ ငိုၼ်းၶမ်းၵေႃႈမီး ၵျေႃႇၵေႃႈၵျေႃႇ ဢသၢၵ်ႈၵေႃႈယၢဝ်း ယိင်ႈထဝ်ႈၵေႃႈယိင်ႈႁၵ်ႉၵၼ်ၼႆၶႃႈဝႃႈ။ ၵူၼ်းဝၼ်းဢင်းၵၢၼ်း တင်းၵူၼ်းဝၼ်းသုၵ်းၼႆႉ ပေႃးဢဝ်ၵၼ်ၼႆ ယိင်ႈထဝ်ႈယိင်ႈႁၵ်ႉၵၼ်။ ပေႃးဝၼ်းဢင်းၵၢၼ်းပဵၼ်တူဝ်သၢမ်ၶႃႈ ဝၼ်းသုၵ်းပဵၼ်တူဝ်ႁူၵ်းၶႃႈၼႃႇ။ ပေႃးၸိူင်ႉၼၼ် တူဝ်သၢမ်ၼႆႉ လူဝ်ႇလႆႈပွင်းၵၼ် 3663 3553 3993 ဢၼ်ၼႆႉလီတႄႉတႄႉၶႃႈၼေႃႈ လီတႄႉတႄႉၶႃႈ လီတႄႉတႄႉၼႃႇ။ ၵမ်းၼႆႉၵႂႃႇထိုင်တူဝ်သီႇၶႃႈ ၵႂႃႇထိုင်တူဝ်သီႇ တူဝ်သီႇၼႆႉ ပိူၼ်ႈႁွင်ႉဝႃႈဝၼ်းပုတ်ႉၶႃႈၼေႃႈ။ ဝၼ်းပုတ်ႉၼႆႉတူဝ်သီႇၶႃႈ ပုတ်ႉထႁူးၼႃႇ ပုတ်ႉထႁူး ၼိုင်ႈဝၼ်းလူးသၢမ်ပွၵ်ႈၼႃႇ ပုတ်ႉထႁူး ၼိုင်ႈဝၼ်းလူးသၢမ်ပွၵ်ႈၼႃႇ။ ပေႃးပဵၼ်ၵႂၢမ်းမၢၼ်ႈသမ်ႉ ပုတ်ႉထႁူး ၼတ်ႉယူးတွင်မလႃႇပူး ၼႆဝႃႈ။ ပုတ်ႉထႁူး ၼတ်ႉယူးတွင်မလႃႇပူး ၼႆဝႃႈ။ ၵႂၢမ်းမၢၼ်ႈဝႃႈ ပုတ်ႉထႁူး ဝၼ်းပုတ်ႉၼႆႉ ၽီယွင်ႇၵေႃႈမႃး ၼႆဝႃႈ။ ပေႃးပဵၼ်ဝၼ်းပုတ်ႉၼႆႉ ယႃႇပေလဵင်ႉၽီၼႃႇ။ ပေႃးပဵၼ်ဝၼ်းပုတ်ႉ ယႃႇပေဝႆႈၽီ။ ပေႃးဝႃႈ ပုတ်ႉထႁူးၼႆႉ ၽီယွင်ႇၵေႃႈမႃးဝႃႈ။ ဝၼ်းပုတ်ႉၼႆႉ ယႃႇပေဝႃႈၽီလီဢႃႈ၊ ၽီလီၵေႃႈမႃး ၽီယွင်ႇၵေႃႈမႃး ဝႃႈၼၼ်ၼႃႇ။ ဝၼ်းပုတ်ႉၼႆႉတႄႉ ပိူၼ်ႈၵမ်ၼႃႇ၊ ပိူၼ်ႈၵမ် ဝၼ်းပုတ်ႉၼႆႉ ၼၼ်ႉၼႃႇ ဝၼ်းပုတ်ႉပဵၼ်တူဝ်သီႇၼႃႇ။ တူဝ်သီႇၼႆႉ ႁမ်ႉၵႂႃႇပွင်းတူဝ်လႂ်လႆႈၼႃႇ။ တူဝ်သီႇၼႆႉ ၵႂႃႇပွင်းတူဝ်သွင် တူဝ်သွင်ပဵၼ်ဝၼ်းၸၼ် 4224 ၼႃႇ။ တူဝ်သီႇၼႆႉ ၵႂႃႇပွင်းဝၼ်းသဝ်ၶႃႈ။ ဝၼ်းသဝ်ၼႆႉ ပဵၼ်တူဝ်ၸဵတ်းၶႃႈ။ တူဝ်သီႇၼႆႉပဵၼ်ပုတ်ႉထႁူး၊ တူဝ်ၸဵတ်းသမ်ႉပဵၼ်ၸၼေႇၼႃႇ၊ 4774 ၼႃႇ။ ၼႆႉၵေႃႈပဵၼ်ဝၼ်းထွၵ်ႈၵၼ်။ ပေႃးဝႃႈ ၵႂၢမ်းမၢၼ်ႈၵေႃႈဝႃႈ ၸၼေႇ၊ ၸၼေႇၼႆႉပဵၼ်တူဝ်ၸဵတ်းၼႃႇ၊ ပုတ်ႉထႁူးၼႆႉပဵၼ်တူဝ်သီႇၼေႃႈ၊ 4774 ဢၼ်ၼႆႉၵေႃႈမႅၼ်ႈၵၼ်။ ဢမ်ႇၼၼ်ၵေႃႈ 4994 ၼႃႇ၊ 4994 ဢၼ်ၼႆႉသမ်ႉပဵၼ်ၵူၼ်းၺၢၼ်ႇလီ ပိင်ႇၺႃႇလီ ၺၢၼ်ႇလႅတ်း ပိင်ႇၺႃႇလႅတ်း၊ ပဵၼ်ၵူၼ်းလၵ်းလႅမ်ၼႃႇၶႃႈ ပဵၼ်ၵူၼ်းလၵ်းလႅမ် သႅမ်ၵႃႈ ႁူႉၼႃႈႁၼ်လင် ႁဵတ်းသင်ၵေႃႈၵႆႉ ႁဵတ်းသင်ၵေႃႈၶႅမ်ႉ ႁဵတ်းသင်ၵေႃႈဝႆး။ ၵူၼ်းတႆးပိူၼ်ႈဝႃႈ ၵူၼ်းလၵ်းလႅမ်ၼႃႇၶႃႈ။ ၵူၼ်းတႆးၼႆႉ ပိူၼ်ႈဝႃႈ ၵူၼ်းလၵ်းလႅမ်ၼႃႇၶႃႈ။ 089 089 4151 4151 ဢိူဝ်ႈ ဝၢင်းၵႂႃႇယဝ်ႉ။ 089 4151။ 089 4151 ထူဝ်းမႃးထႅင်ႈၵမ်းလႄႈ။ ဢိူဝ်ႈ ၼႆႉၵေႃႈ 4151 722။ ขอโทษค่ะ ไม่มีสัญญาณตอบรับจากเลขหมาย 089 4151 722 089 5151 722။ Please try again later. ขอโทษค่ะ ไม่มีสัญญาณตอบรับจากเลขหมายที่ท่านเรียก กรุณาติดต่อใหม่อีกครั้งค่ะ Sorry, there is no acknowledgement from your requested number. Please try again later. ขอโทษค่ะ ไม่มีสัญญาณตอบรับจากเลขหมายที่ท่านเรียก กรุณาติดต่อใหม่อีกครั้งค่ะ Sorry, there is no acknowledgement from your requested number. Please try again later. ขอโทษค่ะ ไม่มีสัญญาณตอบรับจากเลขหมายที่ท่านเรียก กรุณาติดต่อใหม่อีกครั้งค่ะ Sorry, there is no acknowledgement from your requested number. Please try again later. ขอโทษค่ะ ไม่มีสัญญาณตอบรับจากเลขหมายที่ท่านเรียก กรุณาติดต่อใหม่อีกครั้งค่ะ Sorry, there is no acknowledgement from your requested number. Please try again later. ขอโทษค่ะ ไม่มีสัญญาณตอบรับจากเลขหมายที่ท่านเรียก กรุณาติดต่อใหม่อีกครั้งค่ะ Sorry, there is no acknowledgement from your requested number. မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ မႃးၵႆႉၵေႃႈ လၢတ်ႈၵေႃႈ တူဝ်သီႇၶႃႈၼေႃႈ။ တူဝ်သီႇၼႆႉ ပဵၼ်ပေႃႈတႃႇႁူး၊ တူဝ်သီႇပဵၼ်ဝၼ်းပုတ်ႉ၊ တူဝ်သီႇၼႆႉ လူဝ်ႇလႆႈပွင်တင်းဝၼ်းၸၼ် ဝၼ်းသဝ်ၼႃႇၶႃႈ၊ ပဵၼ်ဝၼ်းထွၵ်ႈၵၼ်။ တူဝ်သီႇလႄႈတူဝ်သွင်၊ တူဝ်သွင်ပဵၼ်ဝၼ်းၸၼ်ၶႃႈ။ တူဝ်သီႇလႄႈတူဝ်ၸဵတ်း၊ တူဝ်ၸဵတ်းပဵၼ်ဝၼ်းသဝ်ၶႃႈ။ ပေႃးၸိူင်ႉၼၼ် ပေႃးၽႂ်မီးတူဝ်သီႇၼႆၵေႃႈ 4224၊ 4774 ဢၼ်ၼႆႉပဵၼ်ဝၼ်းထွၵ်ႈၵၼ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵႂႃႇထႅင်ႈတူဝ်ႁႃႈၶႃႈ။ ၵူၺ်းၵႃႈ တူဝ်သီႇၼႆႉ ႁဝ်းၵႂႃႇသႂ်ႇလႆႈထႅင်ႈ 4664 ၵေႃႈလႆႈၶႃႈ။ 4664၊ သီႇၼႆႉပဵၼ်ဝၼ်းပုတ်ႉ၊ ႁူၵ်းၼႆႉပဵၼ်ဝၼ်းသုၵ်းၼႃႇၶႃႈၼႃႇ။ 4664 ၵေႃႈလႆႈၶႃႈ။ ဢၼ်ၶဝ်ဢဝ်ၸႂ်ႉၼႂ်းပိူဝ်းထူဝ်းရသပ်း ၼႂ်းမၢႆၾူၼ်း ၼႂ်းၼမ်ႇပၢတ်ႈၾူၼ်းၼႆႉ 4664၊ 4224၊ 4774၊ 4994၊ 4114 ၶဝ်ဝႃႈလီၼႃႇၼႃႇၶႃႈၼေႃႈ။ ပေႃးဝႃႈဢၼ်ၼႆႉ ပိူၼ်ႈလၢတ်ႈတၢင်းၵမ်ႇၽႃႇ၊ ၼႂ်းၵမ်ႇၽႃႇၼႆႉ ပိူၼ်ႈၵေႃႈၸႂ်ႉၾူၼ်းၵူႈမိူင်းၵူႈမိူင်း၊ ပိူၼ်ႈၵေႃႈႁဵတ်းပပ်ႉၵျၢမ်းဢွၵ်ႇမႃးမိူၼ်ၵၼ်ၵူႈမိူင်းၶႃႈ။ 4664၊ 4224၊ 4774၊ 4994၊ 4114 လီတႄႉတႄႉၶႃႈ။ ၵမ်းၼႆႉမႃးထိုင်တူဝ်ႁႃႈၶႃႈၼေႃႈ၊ မႃးထိုင်တူဝ်ႁႃႈၶႃႈ။ ၵမ်းၼႆႉမႃးထိုင်တူဝ်ႁႃႈၶႃႈၼေႃႈ။ ႁႃႈၼႆႉပဵၼ်ၵျႃႇတေးၶႃႈ။ ႁႃႈၼႆႉပဵၼ်ဝၼ်းၽတ်းၶႃႈ။ ဝၼ်းၽတ်းၼႆႉပဵၼ်တူဝ်ႁႃႈၶႃႈ။ ၵျႃႇသပတေးၼႆႉပဵၼ်တူဝ်ႁႃႈ။ ၵမ်းၼႆႉ ႁႃႈၼႆႉၵႂႃႇပွင်း ႁႃႈၼႆႉပွင်းတူဝ်ၼိုင်ႈၶႃႈ။ ႁႃႈၼႆႉၵႂႃႇပွင်းတူဝ်ၼိုင်ႈ၊ ႁႃႈၼႆႉၵႂႃႇပွင်းတူဝ်ႁူၵ်း၊ ႁႃႈၼႆႉၵႂႃႇပွင်းတူဝ်သၢမ်၊ ႁႃႈၼႆႉၵႂႃႇပွင်းတူဝ်ၵဝ်ႈ ဢၼ်ၼႆႉလီၶႃႈ။ 51 15၊ 53 35၊ 56 65၊ 59 95 ဢၼ်ၼႆႉလီတႄႉတႄႉၶႃႈ လီတႄႉတႄႉၶႃႈ။ ပေႃးဝႃႈတူဝ်ႁႃႈ ၵမ်းၼႆႉမႃးတူဝ်ႁူၵ်းၶႃႈၼေႃႈ။ ပေႃးမႃးတူဝ်ႁူၵ်းၵေႃႈ ႁူၵ်းၼႆႉပဵၼ်ဝၼ်းသုၵ်းၶႃႈ။ ႁၢမ်းလူဝ်ႇပွင်းဝၼ်းတိတ်ႉၶႃႈ။ 61 16 ၼႆႉၼႆ ဝၼ်းတိတ်ႉၶႃႈ။ ႁူၵ်းၼႆႉလူဝ်ႇပွင်းဝၼ်းဢင်းၵၢၼ်းၶႃႈ။ ဝၼ်းဢင်းၵၢၼ်းပဵၼ်တူဝ်သၢမ်။ 63 36 ၸိူင်ႉၼႆၶႃႈ။ 69 96 ၸိူင်ႉၼႆၶႃႈ။ ဢၼ်ၼႆႉလီၶႃႈၼေႃႈ။ ၵမ်းၼႆႉသမ်ႉ ၼႂ်းပေႇတၢင်ႇၼႆႉသမ်ႉ လိူဝ်မႃးထႅင်ႈဝႃႈ 68 86 ၼႆ ထႅင်ႈၵမ်းၶႃႈ။ ဢၼ်ၼႆႉၵေႃႈလီၶႃႈ။ ၼႂ်းၽူင်းၼႆႉၶႃႈၼႃႈ ၼႂ်းၽူင်းၼႆႉ ၵမ်းၼႆႉသမ်ႉ မႃးတူၺ်းထႅင်ႈတူဝ်ၸဵတ်းၶႃႈ။ တူဝ်ၸဵတ်းၼႆႉသမ်ႉ ပဵၼ်ဝၼ်းသဝ်ၶႃႈ။ တူဝ်ၸဵတ်းၼႆႉ ဝၼ်းသဝ်၊ ဝၼ်းသဝ်ၼႆႉ ပိူၼ်ႈႁွင်ႉဝႃႈ ၸၼေႇၼေႃႈ၊ ဝၼ်းၸၼေႇ။ ဝၼ်းသဝ်ၼႆႉသမ်ႉ မႅၼ်ႈတင်းဝၼ်းလႂ်ၼႆႉ၊ ဝၼ်းသဝ်ၼႆႉသမ်ႉ ၵႂႃႇမႅၼ်ႈတင်းဝၼ်းပုတ်ႉထႁူး ဝၢႆးဝၼ်းၶႃႈ။ ဝၼ်းသဝ်ၼႆႉၼႃႇ မႅၼ်ႈတင်းပုတ်ႉထႁူး ဝၢႆးဝၼ်းၶႃႈ။ ဝၼ်းသဝ်ၼႆႉ ပဵၼ်တူဝ်ၸဵတ်းၼႃႇ၊ ပုတ်ႉထႁူး ဝၢႆးဝၼ်း သမ်ႉပဵၼ်တူဝ်ပႅတ်ႇ၊ ပိူၼ်ႈဝႃႈ 78 87 ၼႆၶႃႈ။ 78 87။ เป่าให้หน่อย เป่าขาให้หน่อย ขามันอยู่ไม่นิ่ง ปู่ทำงานอยู่ ปู่ทำงานอยู่ นั่งเก้าอี้ก่อน นั่งเก้าอี้ก่อน ฮัลโหลค่ะ ฮัลโหลค่ะ ဢေႃႈၶႃႈ။ ဢေႃႈ လုင်းသၢင်ႇၶႃႈၼေႃႈ။ ဢေႃႈ ဢေႃႈၶႃႈ။ ဢေႃႈ မိူဝ်ႈဝၼ်းၼၼ်ႉ ၶႃႈယၢမ်ႈႁႂ်ႈလုင်းသၢင်ႇၶႃႈ ႁဵတ်းပၼ်ၶႃႈ ၼၼ်ႉၼႆႉ ၶႂ်ႈၶိုၼ်းၵႄႈၶိုၼ်းၼႆၶႃႈဢေႃႈ။ ဢေႃႈ။ ပေႃးၵႄႈၶိုၼ်း ၸွင်ႇၶိုၼ်းၵႄႈလႆႈၼႆၶႃႈဢေႃႈ။ ဢေႃႈ လၢတ်ႈၸိုဝ်ႈၶႃႈ ဝႃႈၸိုဝ်ႈၸိုဝ်ႈ။ ဢေႃႈ ဢၼ်ၸိုဝ်ႈၶမ်းလီ ၶုၼ်လႃႇၵုတ်ႉ ဝႃႈၼၼ်ၶႃႈဢေႃႈ။ ၸၢႆးၶမ်းလီၼေႃႈ။ ဢမ်ႇၸႂ်ႈၶႃႈ၊ ၽူႈယိင်းၸိုဝ်ႈၶမ်းလီ၊ ၽူႈၸၢႆးၸိုဝ်ႈၶုၼ်လႃႇၵုတ်ႉၼႆဢေႃႈ။ လႃႇၵုတ်ႉ ၼၢင်းၶမ်းလီၼေႃႈ။ ဢေႃႈ ၸႂ်ႈယဝ်ႉၶႃႈ။ သႅင်လီၼႆၶႃႈယဝ်ႉ၊ ယၢမ်ႈပၼ်ဝႃႈ ၶမ်းလီ သႅင်လီၼႆၶႃႈ ဝႃႈ။ ဢေႃႈ။ ทำไม่ได้ ၵိူတ်ႇဝၼ်းသွၵ်ႈၵျႃႇယဝ်ႉၼႆ ဝၼ်းၵျၢတ်ႈ ႁူဝ်ႁူးၵၢင်ၶိုၼ်း ယႃႇႁူး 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 တၼင်းၼူၺ်ႇ တၼင်းၼူၺ်ႇ တၢင်းလႃႇယူႇ ဢေႃႈ။ ဢေႃႈၶႃႈ လႆႈၶႃႈ လႆႈၶႃႈ တႆးႁႂ်ႈလႆႈယူႇလီၵိၼ်ဝၢၼ်ၼေႃႈ။ ဢေႃႈၶႃႈ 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 ၶိုၼ်းတႆးပၼ်ၼႃႈ။ ဢေႃႈၶႃႈ ဢေႃႈ ၵေႃႈ ၸႂ်ႈ ၸႂ်ႈ ဢေႃႈၶႃႈ ၶႃႈ ဢေႃႈၶႃႈ လႆႈ ၶိုၼ်းတႆးပၼ် ဢေႃႈၶႃႈ ဢေႃႈၶႃႈ ได้แล้ว တႆးတဵၼ်းမျွၵ်ႉၼႆႉ ပေႃးသႃႇ 600 ဢႃႈ ဢူၼ်းမႃးထႅင်ႈ 600 ၼႃႈ ဢေႃႈၶႃႈ ဢၼ်ၸွင်ႇ ဢေႃႈ လႆႈ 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 လႆႈၶႃႈ ဢေႃႈၶႃႈ။ ဢေႃႈၶႃႈ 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 ဢေႃႈ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ โอ้ อันนี้เป็นอะไรอ่ะ อันนี้เป็นอะไร ตัวนี้เป็นอะไร เฮ้ย มันสีเรนโบว์เลยอะปู เดี๋ยวเอ้ยจะหล่น ၵၼ်ႇတေႃးၶႃႈ ပေႃႈမႄႈပီႈၼွင်ႉၶႃႈ ၵၼ်ႇတေႃး ၵူႈၵေႃႉၵူႈၵူၼ်းၶႃႈ ၵၼ်ႇတေႃးၶႃႈ။ မီးပီႈၼွင်ႉထူဝ်းၶဝ်ႈမႃး တႆႈတဵၼ်းၶႃႈ။ ဢေႃႈ ၵေႃႈ ဝၼ်းမိူဝ်ႈၵႆႈၼႆႉ လၢတ်ႈထိုင်တူဝ် လၢတ်ႈထိုင်တူဝ်ၸဵတ်းယဝ်ႉၼေႃႈ၊ တူဝ်ၸဵတ်းဝၼ်းသဝ်ၼေႃႈ၊ တူဝ်ၸဵတ်းၼႆႉဝၼ်းသဝ်ၼႃႇၶႃႈ၊ တူဝ်ႁူၵ်းၼႆႉဝၼ်းသုၵ်း။ တူဝ်ႁူၵ်းလၢတ်ႈယဝ်ႉၶႃႈ မိူဝ်ႈၵႆႈၼေႃႈ၊ တူဝ်ႁူၵ်းၶႃႈ၊ တူဝ်ႁူၵ်းၼႆႉဝၼ်းသုၵ်း၊ ဝၼ်းသုၵ်းၼႆႉ တူဝ်ႁူၵ်းၼႆႉ လူဝ်ႇၵႂႃႇပဵၼ်ပွင်တင်းဝၼ်းဢႃးတိတ်ႉ၊ ဝၼ်းဢႃးတိတ်ႉၼၼ်ႉပဵၼ်တူဝ်ၼိုင်ႈၼႃႇ 6116၊ ပွင်ၵၼ်ဝၼ်းဢင်းၵၢၼ်းၼႃႇ 6336၊ 6996 ၼႃႇၶႃႈ။ ဢၼ်ၼႆႉလီၶႃႈ၊ 6116၊ 6336၊ 6996 ၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တူဝ်းမႃးထႅင်ႈမဵဝ်း တူဝ်းမႃးထႅင်ႈမဵဝ်းၼိုင်ႈၼႃႇ။ ၼႂ်းၵမ်ႇၽႃႇၼႆႉ ပိူၼ်ႈဝႃႈ 6886 ၼႆႉၵေႃႈလီၶႃႈ။ ၵမ်းၼႆႉ တူဝ်ၸဵတ်းၶႃႈ၊ တူဝ်ၸဵတ်းၼႆႉဝၼ်းသဝ်ၼေႃႈ၊ တူဝ်ၸဵတ်းဝၼ်းသဝ်။ တူဝ်ၸဵတ်းၼႆႉ ပွင်ႁႂ်ႈၵႂႃႇမႅၼ်ႈ ႁႂ်ႈၵႂႃႇမႅၼ်ႈၵၼ်ၼႆႉ မႅၼ်ႈ ပေႃႈတႁူးဝႆးဝၼ်းၶႃႈ၊ ပေႃႈတႁူးဝႆးဝၼ်းၼႆႉ ပဵၼ်ယႃႇႁူး။ 7887၊ 7997 ၼႆႉပဵၼ်ဢၼ်လီႁႂ်ႈပိူၼ်ႈၶႃႈၼေႃႈ။ 7887၊ 7997 ၼႃႇ။ ၵမ်းၼႆႉ ပေႃးပဵၼ်တူဝ်ပႅတ်ႇၼႃႇ တူဝ်ပေႃႈတႁူးဝႆးဝၼ်းၼႃႇ ပိူၼ်ႈႁွင်ႉဝႃႈ ဝၼ်းလႃႇႁူးၼႃႇ၊ ဝၼ်းလႃးႁူ။ ဝၼ်းလႃးႁူၼႆႉ သမ်ႉပဵၼ်တူဝ်ပႅတ်ႇ၊ တူဝ်ပႅတ်ႇၼႆႉ သမ်ႉၵႂႃႇမႅၼ်ႈ တႆးၵေႃႉပဵၼ်ဝၼ်းသဝ်ၶႃႈ။ ၵမ်းၼၼ်ႉလႄႈ 7887 ၼႃႇၶႃႈ လီႁႂ်ႈပိူၼ်ႈၼႃႇ 7887။ ဢမ်ႇၼၼ်ၵေႃႈ ဝၼ်းၸၼ်ၼႃႇ ဝၼ်းၸၼ်ၼႆႉၵေႃႈမႅၼ်ႈၶႃႈၼႃႇ၊ ဝၼ်းၸၼ်ၼႆႉမႅၼ်ႈလိူဝ်ပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးပဵၼ် 8228 ၼႆၵေႃႈလီၶႃႈၼေႃႈ။ ဢၼ်ၼႆႉၶႃႈ ဢဝ်တူဝ်ၵၼၼ်း ဢၼ်တီႈႁဝ်းၶႃႈလၢတ်ႈယဝ်ႉမိူဝ်ႈဝႃး မႃးၶႆႈၶိုၼ်း။ ႁႄႇလူဝ်ႇ ပၼ်ႇၶီႇယၢင်ႇၶႃႈၼေႃႈ။ တွင်း ၵမ်းၼႃႇ ဢၼ်တႅမ်ႈဢဝ်ၼႃႇ တႅမ်ႈဢဝ်ၼႃႇ။ ဢေႃႈ လၢႆးပၢင်ၵႅၼ်ႇ ၵူႈပေႃႈၵူႈၸဝ်ႈ ပႆႇသိုဝ်ႉသွင်ပႆၶႃႈ။ ဢေႃႈ ၸႂ်ႈဢေႃႈ။ ဢေႃႈၶႃႈ လၢတ်ႈပၼ်ႇၶီႇမႃးၶႃႈ။ 587။ 587။ 219။ 219။ ၸဵတ်းသၢမ်တူဝ် 777။ ဢေႃႈ ပဵၼ် 587 219 777 လႄႈၵေႃႈ 1။ ဢေႃႈ ဢၼ်ၼႆႉပဵၼ်ထၼႃးၶၢၼ်းယၢင်ႇၶႃႈ။ ၵသိၵွၼ်းၼႃႇ ၵသိၵွၼ်း။ ၵသိၵွၼ်းၼေႃႈ။ ဢေႃႈၶႃႈ။ ၵူႈၸဝ်ႈ တွင်းလႂ်ၶႃႈၼႆႉ ဢၼ်တီႈယၢမ်ႈႁဵတ်းဝႃႈ တႅမ်ႈဝႆႉၶႃႈ။ တႅမ်ႈဝႆႉၶႃႈ။ ဢေႃႈ မိူဝ်ႈၼၼ်ႉ ဢၼ်ၶႃႈယၢမ်ႈႁဵတ်းၼၼ်ႉ ၵူၼ်းၸႂ်တွင်းလႂ်ၶႃႈ ဝႃႈပဵၼ်ၵေႃႉလႂ်ၼႆႉ။ တွင်းလႂ်ဢေႃႈ ၼႆႉၸိုဝ်ႈၼိုင်ႈမီးၵၼ်ၼႆၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ။ ၵမ်းတေဢူၼ်းပၼ် 600 ၶႃႈၼေႃႈ။ ဢေႃႈၶႃႈ။ ယဝ်ႉၵေႃႈ တေသူင်ႇသလိပ်ႉၵႂႃႇတၢင်းလၢႆးၶႃႈၼႃႈ။ ဢေႃႈၶႃႈ။ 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 မႂ်ႇသုင်ၶႃႈ။ ปู เป่าขาให้หน่อย เป่าขาให้หน่อย ပဵၼ်ယၢင်ႇလႂ်ဢႃႈ။ มันอยู่ไม่นิ่ง เดี๋ยวปู่ทำงานก่อน เนี่ย ทำงานอยู่เนี่ย มาดูสิ มาตรงเนี้ย มาตรงนี้ มาตรงนี้ มานี่ มานี่ มาตรงนี้ เนี่ย ทำงานอยู่เนี่ย เนี่ย สวัสดีครับ สวัสดีครับ เนี่ย ทำงานอยู่ ปู่ทำงานอยู่ ไปเล่นวุ้น ไปเขียนหนังสือไป ไประบายสีเนาะ อย่าไปเหยียบสายไฟเหรอ อย่าไปเหยียบ อะไรปู ၵမ်းၼႆႉ တေလၢတ်ႈၼႄတီႈပွင်ႇဝႃႈ တူဝ်ၼပ်ႉ တူဝ်ၼပ်ႉဢၼ်လီၼႆႉၶႃႈၼႃႇ ပေႃးႁဝ်းၶႃႈၸႂ်ႉ ဢၼ်လီၼႆႉၵေႃႈ မၼ်းတေလႆႈပဵၼ်လွင်ႈတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ။ ပေႃးဝႃႈမၼ်းပဵၼ်ဢၼ်ဢမ်ႇလီၼႆၵေႃႈ မၼ်းတေပဵၼ်လွင်ႈတူဝ်တုၵ်ႉၶ ၸႂ်တုၵ်ႉၶ ႁႂ်ႈၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၼႆႉ လူဝ်ႇလိူၵ်ႈၸႂ်ႉဢၼ်လီမၼ်းၶႃႈၼေႃႈ။ တူဝ်ၼပ်ႉၼႆႉ မၼ်းလုၵ်ႉၵႃႈလႂ်မႃးၼႆၵေႃႈ မၼ်းလုၵ်ႉတီႈသြႃႇတႆးႁဝ်းၼႆႉ လုၵ်ႉတီႈမႁႃႇပုတ်ႉတႅင်ႇၼႆႉမႃးၶႃႈ။ မႁႃႇပုတ်ႉတႅင်ႇၼႆႉ ပဵၼ်ငဝ်ႈမူတ်းၶႃႈယဝ်ႉၼႃႇ။ ဢၼ်ပိူၼ်ႈဢဝ်ၵႂႃႇႁဵတ်း ပေႇတၢင်ႇၸိၼ်းသႄးဝႃႈ ပေႇတၢင်ႇတူင်းတၢၼ်ႇပေႃႇၼဵၵ်ႉဝႃႈ ပေႇတၢင်ႇ ပႅတ်ႇဢၵ်ႉၶႃႇ သူႇရိၸ သွၵ်ႉၵျႃႇ ပုတ်ႉထ ၸၼ်ႇတရေႃး တေႃးလီႇ ၵုရု ၽေႃးမ ၸိူဝ်းၼႆႉ ငဝ်ႈပဵၼ်မႁႃႇပုတ်ႉတႅင်ႇမူတ်းၶႃႈ။ ငဝ်ႈတႄႉတႄႉ ပဵၼ်ငဝ်ႈမႁႃႇပုတ်ႉတႅင်ႇၶႃႈ။ မႁႃႇပုတ်ႉတႅင်ႇၼႆႉ ပဵၼ်ငဝ်ႈပိူၼ်ႈၼႂ်းၵမ်ႇၽႃႇ။ ၵူၺ်းၵႃႈ ပိူၼ်ႈဢဝ်ဢွၵ်ႇၵႂႃႇ ၽႄပဵၼ်ၵိင်ႇ ပဵၼ်ၵိင်ႇ ယဝ်ႉၵေႃႈ ပိူၼ်ႈၶိုၼ်းထတ်းသၢင် ပူၵ်းပွင်ၶိုင် ပိူၼ်ႈႁွင်ႉဝႃႈ ၽတ်ႉထၼႃးၼၼ်ႉၼႃႇ။ ပိူၼ်ႈၵႂႃႇၽတ်ႉထၼႃး ႁႂ်ႈတၼ်းၶိုတ်းၵၢပ်ႈၶိုတ်းပၢၼ် ႁႂ်ႈၼႆၵူၺ်း။ မၼ်းငဝ်ႈတႄႉ ပဵၼ်မႁႃႇပုတ်ႉတႅင်ႇၼႆႉ။ ဢၼ်တူဝ်ၼပ်ႉၼႆႉၵေႃႈ ပေႃးႁဝ်းၶႃႈႁူႉတီႈပွင်ႇမၼ်း ၼႃႇ တူဝ်ၼပ်ႉၼႆႉ ပေႃးႁဝ်းၶႃႈႁူႉတီႈပွင်ႇမၼ်း ႁဝ်းၵေႃႈလိူၵ်ႈၸႂ်ႉတူဝ်လီမၼ်း မၼ်းတေလီၵူႈမဵဝ်းၵူၺ်း ၼႃႇ။ ပေႃးဢၼ်တီႈဢမ်ႇလီၼႆၵေႃႈ ယႃႇပေၸႂ်ႉၼႃႇ၊ ဢၼ်တီႈဢမ်ႇလီၵေႃႈ ယႃႇပေၸႂ်ႉ။ ၵမ်းၼႆႉ ၶႃႈတေထၢမ် ၶႃႈတေတွပ်ႇ ဢၼ်ပေႃႈမႄႈထၢမ်မႃး။ ပေႃႈမႄႈပီႈၼွင်ႉထၢမ်မႃး မီးတင်းၼမ်မႃးၵူၺ်း။ ၸွင်ႇတိုၵ်ႉယူႇၶႃႈၼႆ ၸွင်ႇတိုၵ်ႉယူႇၶႃႈ။ ၶႃႈတေတွပ်ႇဢဝ်ၵူၺ်း ဝႃႈယူႇၵေႃႈ ၼႃႇ ၸွင်ႇယူႇ ဢမ်ႇယူႇ တွပ်ႇဢဝ်ၵူၺ်း။ တွပ်ႇလႆႈၵေႃႈတွပ်ႇ တွပ်ႇဢမ်ႇလႆႈၵေႃႈတွပ်ႇ ဢၼ်ၶဝ်ဝႃႈၼၼ်ႉၼႃႇ။ ပေႃးတွပ်ႇလႆႈၵေႃႈ လၢတ်ႈဝႃႈ ပဵၼ်ၼႆ ပဵၼ်ၼႆၼႃႇ။ ပေႃးတွပ်ႇဢမ်ႇလႆႈၵေႃႈ တွပ်ႇၵေႃႈ တေဝႃႈ တွပ်ႇဢမ်ႇလႆႈ ၼၼ်ႉၼႃႇၼေႃႈ။ တွပ်ႇၵူႈၶေႃႈ တွပ်ႇၵူႈၵေႃႉ တွပ်ႇၵူႈၵူၼ်းၼႃႇ ထၢမ်သင်ၵေႃႈလႆႈ။ ဢၼ်ၼႆႉ တေလၢတ်ႈၸွမ်းလွင်ႈတၢင်း ဢၼ်တီႈလႆႈထၢမ်မႃးၶႃႈ။ เอาออกให้หน่อย ၼႃႇ။ ไม่ใช่ เอาอันนี้ออก ဢေႃႈ။ မိူဝ်ႈၼႆႉ လၢၼ်ၵႂႃႇႁူင်းႁဵၼ်းၼႃႇ ပဵၼ်ဝၼ်းတိတ်ႉ လၢၼ်ႁဵတ်းၵေႃႉၶႃႈ။ ႁဝ်းၶႃႈတေတူၺ်းပၼ် ပေႃႈမႄႈပီႈၼွင်ႉၶဝ် ထၢမ်မႃးမိူဝ်ႈၵႆႈၼႆႉ 062 031 1942 ၼႃႇ။ ဢၼ်ၼႆႉမၼ်းမီး 3113 ၶႃႈ ပိူၼ်ႈၸႂ်ႉၶႃႈၼႃႇ။ 03 ၵေႃႈ ပိူၼ်ႈၸႂ်ႉၼႃႇ ႁႃမႂ်ႇၶႃႈ။ တူၺ်းထႅင်ႈၵေႃႉ 086 384 4487 ၼၼ်ႉၼႃႇ မီးငိုၼ်းၼမ်ၵေႃႈလႆႈလႄႈ 87 လႆႈမီးငိုၼ်းၼမ်ၵႄႈ ၸႂ်ႉတိၵ်းတိၵ်းလႄႈ 063 4434 633 ၼႃႇ။ ဢၼ်ၼႆႉၵေႃႈလီ လီဢႃႉ လီဢႃႉ ၵူၺ်းၵႃႈ လူဝ်ႇၵႆႉၵိၼ်ၼမ်ႉၼမ်ၼမ်ၼႃႇ။ 062 826 64785 ဢၼ်ၼႆႉလီၶႃႈ။ ၵုတ်ႉ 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 ၼႆႉ ၸိုဝ်ႈၼႆႉ ၵူၼ်းသိၼ်ထမ်းၼႃႇၶႃႈ ၵူၼ်းသိၼ်ထမ်း 086 384 4487 ဢၼ်ၼႆႉၵေႃႈလီၶႃႈ။ ဢဝ်ၶႃႈ ယိၼ်းၸူမ်းတႄႉတႄႉၶႃႈၼႃႇၶႃႈဝႃႈ ပီႈၼွင်ႉတႆး သႅၼ်ဝီ 099 463 4895 ၼႃႇ။ ၸႂ်ႈလႄႈၶႃႈ ၵူၺ်းၵႃႈ လူဝ်ႇၵႆႉၵိၼ်ၼမ်ႉၼမ်ၼမ်ၶႃႈၼႃႇ။ မႂ်ႇသုင်ၶႃႈၼႃႇ 086 384 4487 ၼႃႇ။ 094 960 4584 ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ 086 384 4487 လူႁႂ်ႈၼွႆႉ ၵူၼ်းသိၼ်ထမ်းၼေႃႈ။ ယူႇတီႈပေႃႈပုၼ်ႉၼႃႇ ၵႂႃႇသိုဝ်ႉပေႃႈ ၸႂ်ႉပေႃႈႁဵတ်းပၼ်ၼႃႇ ၼႆႉယူႇၼႂ်းတူႈယဵၼ်ပုၼ်ႉ။ ไม่ มาเหมือนกันเลย ใช่ พี่วาดของตัวเอง พี่วาดมาเป็นเหรอ วาดเป็น พี่ดูฝั่งนี้ไง พี่ดูฝั่งนี้ ของน้องเหรอ น้องทำไมไม่ระบายไก่อะ မူတ်းၶႃႈ ၼၼ်ႉလႄႈ။ เอามาแล้ว เตา เตา ထၢမ်မႃးလႆႈၶႃႈ ပေႃးဝႃႈၶႂ်ႈထၢမ် ၶႂ်ႈထၢမ်ဝႃႈ မၢႆၽူင်းၶႃႈၸွင်ႇလီ မၢႆၽူင်းၶႃႈၸွင်ႇမီးငိုၼ်း မၢႆၽူင်းၶႃႈၸွင်ႇလွတ်ႈၽေးၼႆ ထၢမ်မႃးၶႃႈၼႃႈ။ 094 782 71115 မၼ်းမီး 27 ပေႃးမီး 27 ၼႆ မၼ်းငိုၼ်း မၼ်းမီးငိုၼ်းၼမ် မၼ်းမီးငိုၼ်းၼမ် မီးပၼ်ႁႃလွင်ႈငိုၼ်းၶႃႈ။ ပေႃးၶႂ်ႈမီးငိုၼ်းၼမ်ၼႆ လူဝ်ႇလႆႈမီးတူဝ်မီးငိုၼ်းမၼ်းၶႃႈ ၼႂ်းမၢႆၽူင်းၼႆႉ 7887 ၼႆႉတူဝ်မီးငိုၼ်းမၼ်းၶႃႈ။ 2882 ဢၼ်ၼႆႉပဵၼ်တူဝ်မီးငိုၼ်းမၼ်းၶႃႈ။ 2992 2442 ၸိူဝ်းၼႆႉပဵၼ်တူဝ်မီးငိုၼ်းၶႃႈ။ ပေႃးပဵၼ်တူဝ်ၼိုင်ႈၼႆၵေႃႈ 159 149 199 ၼႃႇ ပဵၼ်တူဝ်ၼိုင်ႈ မီးငိုၼ်းၶႃႈၼႆႉ 1661 1551။ ပေႃးပဵၼ်တူဝ်သွင် 2442 2662 2992 2882။ ပေႃးပဵၼ်တူဝ်သၢမ်ၵေႃႈ 3553 3663 3993 ႁဵတ်းၼႆၶႃႈ။ ပေႃးပဵၼ်တူဝ်သီႇ 4224 မီးငိုၼ်းၶႃႈ။ 4114 မီးပိင်ႇၺႃႇၶႃႈ။ 4774 ၼႃႇ လၢတ်ႈသင်ၵေႃႈ ပိူၼ်ႈယုမ်ႇၶႃႈ။ 4994 ပဵၼ်ၵူၼ်းၺၢၼ်ႇလီ ပိင်ႇၺႃႇလီၶႃႈ။ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ် ႁဵတ်းၼႆၶႃႈ။ 4664။ ပေႃးပဵၼ်တူဝ်ႁႃႈ 5115 ပဵၼ်ၵူၼ်းလီႁၵ်ႉၶႃႈ။ ၽႂ်ႁၼ်ၵေႃႈ လီႁၵ်ႉၼႃႇ 5115။ 5665 ပဵၼ်သထေးၶႃႈ။ 5665 ပဵၼ်သထေး မၼ်းပွင်ႇဝႃႈ ပဵၼ်ၵူၼ်းမေႃႁႃငိုၼ်း ႁႃငိုၼ်းႁႃၶမ်း ပဵၼ်ၵူၼ်းမေႃႁႃငိုၼ်းႁႃၶမ်းၶႃႈ။ 5665 ၼႆႉ 5665 ၼႆႉ မေႃႁႃငိုၼ်း။ ၼူၼ်း ၼူၼ်းၼွႆႉၼႃႇ။ 099 213 5879။ ၼႆႉမၼ်းမီး 21 ၵေႃႈဢမ်ႇလီ 13 ၵေႃႈဢမ်ႇလီ ႁႃမႂ်ႇၶႃႈ။ ပေႃးၶႂ်ႈမီးငိုၼ်းၼႃႇ လူဝ်ႇလႆႈမီး 5665 5995။ ပေႃးပဵၼ်တူဝ်ႁူၵ်းၼႆၵေႃႈ 6116 6226 6336 6446 6556 66 ဢမ်ႇၼၼ်ၵေႃႈ 69 မီးငိုၼ်း။ ပေႃးပဵၼ်တူဝ်ၸဵတ်းၵေႃႈ 7887 7997 ၸိူင်ႉၼႆၵေႃႈလႆႈ။ ပေႃးပဵၼ်တူဝ်ပႅတ်ႇၵေႃႈ 8228 8778 8998 ၸိူင်ႉၼႆ မီးငိုၼ်းၼႃႇ။ ပေႃးပဵၼ်တူဝ်ၵဝ်ႈၼႆ 9119 9229 9339 9449 9559 9669 9779 9889 99 ၼႃႇ ပဵၼ်တူဝ်ၵဝ်ႈ။ ဢဝ်တီႈတူဝ်လီလီမၼ်းၼႃႇ။ ပွင်လီၵေႃႈ မၼ်းမိူၼ်ၵူၼ်းၽူဝ်မေးၵၼ်ၼႃႇ။ ၵူၼ်းၽူဝ်မေးၵၼ် ပေႃးပဵၼ်မၢဝ်ႇပဵၼ်သၢဝ် ပေႃးၶႂ်ႈလႆႈၽူဝ်ၶႂ်ႈလႆႈမေးၵေႃႈ ထၢမ်သြႃႇဝႃႈ ပေႃးၶႃႈဢဝ်ၽူဝ်ၼႆ ဢဝ်ဝၼ်းသင်လီဢႃႇသြႃႇ၊ ဝၼ်းသင်ပဵၼ်ဝၼ်းထွၵ်ႈၶႃႈ ၵႂႃႇထၢမ်သြႃႇ။ ပေႃးပဵၼ်ၵူၼ်းၸၢႆးၵေႃႈဝႃႈ ၶႃႈၼႆႉ ၶႃႈၵိူတ်ႇဝၼ်းၼႆႉ ပေႃးၶႃႈဢဝ်မေးၼႆ ဢဝ်ဝၼ်းသင်ထွၵ်ႈၶႃႈလႃႇ ၼႃႇ ၶဝ်ဝႃႈၸိူင်ႉၼၼ် ပဵၼ်ဝၼ်းထွၵ်ႈ။ တူဝ်ၵၼ်ၼၼ်ႉ သွင်တူဝ် သွင်တူဝ်ၵေႃႈ ဝၼ်းထွၵ်ႈၵၼ်။ ၵူၼ်းသိၼ်ထမ်း ၵူၼ်းသိၼ်ထမ်း ၵူၼ်းသိၼ်ထမ်း။ 086 384 4487 ၼႃႇ ၵူၼ်းသိၼ်ထမ်း။ ပေႃးၶႂ်ႈႁႂ်ႈၶႅမ်ႉတႄႉတႄႉ လူဝ်ႇမီးႁႃႈႁႂ်ႈ ပေႃးႁႂ်ႈၶႅမ်ႉတႄႉတႄႉၼႆ လူဝ်ႇမီးႁႃႈ။ ပေႃးဝႃႈ သီႇၼႆ တႆးၵွင်ပဵၼ်ႁႃႈ၊ သီႇႁႃႈ ႁႃႈသီႇၼႆ လီၶႃႈ။ တႆးယၢၼ်မိူင်းၼေႃႈ၊ 094 617 8296 ၼႃႇ။ ဢၼ်ၼႆႉလီၶႃႈ လီတႄႉတႄႉၶႃႈ။ တႆးယၢၼ်မိူင်း ၸဝ်ႈၶၢဝ်းၵုင်းထဵပ်ႈ လီၶႃႈ လီ။ 0946178296 ၼႃႇ လီဢေႃႈၶႃႈ လီတႄႉတႄႉ။ ဢၼ်တီႈပဵၼ်တူဝ် 17 ၼႆႉ 17 ၼႆႉ တီႈမိူင်းၵျႃႇပၢၼ်ႇ တီႈမိူင်းသိင်ႇၵႃႇပူဝ်ႇၼႆႉ ၵႃႈလိူဝ်ပိူၼ်ႈၼႃႇ 17 71 ပိူၼ်ႈၸိူၵ်ႈႁႂ်ႈပိူၼ်ႈ။ ပေႃးဝႃႈၼႂ်းမိူင်းၶႄႇၼႆႉသမ်ႉ တူဝ် 8 ၼႆႉ ၵႃႈလိူဝ်ပိူၼ်ႈၶႃႈ၊ တူဝ် 8 ၼႆႉ ၵႃႈလိူဝ်ပိူၼ်ႈ ၼႂ်းမိူင်းၶႄႇ။ 168 ၼႃႇ ၵႃႈလိူဝ်ပိူၼ်ႈ၊ 8 ၼႆႉ ၵႃႈလိူဝ်ပိူၼ်ႈ ၼႂ်းမိူင်းၶႄႇ။ ပေႃး 8 ၼႆႉ ပွင်ႇဝႃႈ မၢၵ်ႈမီး။ ပေႃးၼႂ်းမိူင်းထႆးၼႆႉ ၶဝ်ၵျိူၵ်ႈ 9 လိူဝ်ပိူၼ်ႈၼႃႇ ၼႃႇ၊ 789 ၼႆႉ ၶဝ်ၵျိူၵ်ႈၼႃႇ မိူင်းထႆးၼႆႉ။ ၵေႃႈဝႃႈၵျိူၵ်ႈ 9၊ 9 ၼႆႉ မၼ်းပွင်ႇ ၵၢဝ်ႈၼႃႈ ဝႃႈၸိူင်ႉၼၼ် ၶိုၼ်ႈယႂ်ႇမႂ်ႇသုင်ၼႃႇ၊ ၵၢဝ်ႈၼႃႈ ၵၢဝ်ႈၼႃႈ ၸရိူၼ်းၵၢဝ်ႈၼႃႈၼႃႇ။ ပေႃးၼႂ်းမိူင်းတႆးၼႆႉ ၵျိူၵ်ႈ 6 လိူဝ်ပိူၼ်ႈၼႃႇ၊ ပီႈၼွင်ႉတႆးၼႆႉ ၵျိူၵ်ႈ 6၊ 5 ပၼ်တူၵ်း 6 ပၼ်ၶိုၼ်ႈ ဝႃႈၼၼ်ၼႃႇ။ ၵူၼ်းတႆးၼႆႉ ၵျိူၵ်ႈ 6 လိူဝ်ပိူၼ်ႈၼႃႇ၊ ႁဵတ်းသင်ၵေႃႈ 6 ၵူႈမဵဝ်းဢႃႉ၊ 5 ပၼ်တူၵ်း 6 ပၼ်ၶိုၼ်ႈၼႃႇ။ ၵႂႃႇလူႇၵႂႃႇတၢၼ်းယဝ်ႉ ယင်းဢဝ် 6 ပျႃး 600 6000 60000 600,000 ၼႃႇ လူႇတၢၼ်း။ ပေႃးပၢင်မုၼ်ၸဝ်ႈမႃးၵၢပ်ႈသွမ်းၵႃႈႁိူၼ်းၵေႃႈ 6 ပႃး၊ 5 ပၼ်တူၵ်း 6 ပၼ်ၶိုၼ်ႈၼႆ ၵူၼ်းတႆးၵျိူၵ်ႈ 6။ ပေႃးၼမ်ႇပၢတ်ႈၽူင်းၵေႃႈ ပေႃးမီးတူဝ် 6 ၼႆ ၵျႃႉတႄႉၼႃႇ လီတႄႉ။ မႃႉၼမ်ႉၵျိူၵ်ႈတူဝ် 5၊ မႃႉၼမ်ႉၵျိူၵ်ႈတူဝ် 5။ ငႃးတူင်းလူင်း ၵေႃႈမိူင်းမၢၼ်ႈၼႃႇ။ ၵႃႈတီႈၶွင်လွင်းလူင် တီႈမိူင်းမၢၼ်ႈၼၼ်ႉ ၶွင်လွင်းလူင်ၼၼ်ႉ ၶဝ်တႅမ်ႈဝႆႉတူဝ် 5။ မၢၼ်ႈၼႆႉ ၶဝ်ၵျိူၵ်ႈတူဝ် 5၊ တႆးႁဝ်းၵျိူၵ်ႈတူဝ် 6၊ ၵူၼ်းထႆးႁဝ်းၵျိူၵ်ႈတူဝ် 9၊ ၵူၼ်းၶႄႇႁဝ်းၵျိူၵ်ႈတူဝ် 8၊ ၵူၼ်းၵျႃႇပၢၼ်ႇ ၵူၼ်းသိင်ႇၵႃႇပူဝ်ႇ ၵျိူၵ်ႈ 17 71။ တင်းၵျိူၵ်ႈမိူင်းလႄႈမိူင်းၼၼ်ႉ မိူၼ်ၵၼ်။ ၵူၺ်းၵႃႈ လီၵူႈမိူင်းၵၼ်ၵေႃႈ 0611686588 ၼႃႇလူး။ ႁၵ်ႉယဝ်ႉၵူဝ်လႆႈယၢၼ် ပၢၼ်ပဵၼ်ၵူၼ်းၵေႃႉမိုတ်ႈ ဢမ်ႇၸႂ်ႈ ပၢၼ်ပဵၼ်ၵူၼ်းၵေႃႉမိူင်း မၢႆၽူင်းၶႅမ်ႉၵၼ်ၼႃႇ 168 ၶႃႈၼႆႉ။ 65 ၵေႃႈမီး 68 ၵေႃႈမီးၼႃႇ၊ 168 ၵေႃႈမီး 65 ၵေႃႈမီး။ ၵေႃႉၼႆႉ မေႃသိုဝ်ႉၵျႃႉ။ ယိၼ်းလီၸွမ်းၶႃႈ ယိၼ်းၸူမ်းၸွမ်းၶႃႈ။ ၵူၼ်းသိၼ်ၵူၼ်းထမ်းၼႆႉ မၼ်းထၢမ်လၢႆၵမ်းဢေႃႈၶႃႈ ၼႃႇ ထၢမ်လၢႆၵမ်း။ ၵူၼ်းသိၼ်ၵူၼ်းထမ်း ထၢမ်လၢႆၵမ်းယဝ်ႉၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ ပေႃႈသရႃႇ။ 0945393424။ ႁိုဝ် ၵေႃႉၼႆႉလႆႈ 424 ၼႆႉ 424 ၼႆႉ ၶႅမ်ႉၵႃႈၼႃႇ ၼႃႇ 424 ၼႆႉ ၶႅမ်ႉလိူဝ်ပိူၼ်ႈၼႃႇ ၶႅမ်ႉလိူဝ်ပိူၼ်ႈ ဢၼ်ၼႂ်းၽၢႆႇလွင်ႈ မေႃၵဵပ်းငိုၼ်း မေႃႁွမ်ငိုၼ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃၵပ်းသိုပ်ႇပိူၼ်ႈၼႃႇ ၶႅမ်ႉ ၶႅမ်ႉၼႂ်းလွင်ႈ မဵတ်ႉတႃႇတၢင်းႁၵ်ႉ ႁႂ်ႈမီးငိုၼ်းႁႂ်ႈ ၼႃႇ။ ၵူၺ်းၵႃႈ ပေႃးပဵၼ်လွင်ႈဢမ်းၼၢတ်ႈပႃႇရမီႇတႄႉ လူဝ်ႇမီး 53 35 789 789 ၼႃႇ ဢမ်းၼၢတ်ႈပႃႇရမီႇ 159 ၸိူဝ်းၼႆႉ ဢမ်းၼၢတ်ႈပႃႇရမီႇ။ တူၺ်းထႅင်ႈၵေႃႉၶႃႈ 0896337267 ၼႃႇ။ ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ ၸၢႆးတႃႉမိူင်းၵိုင် ႁႃမႂ်ႇၶႃႈ မႂ်ႇသုင်ၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ တီႈၵူတ်းသျႄးပၼ်ၶႃႈ ၵူတ်းသျႄးၼမ်ၼမ်ၼႃႇ ၵူတ်းသျႄးၼမ်ၼမ် ႁႂ်ႈပိူၼ်ႈႁူႉၼမ်ၼမ်။ ၼႆႉၸွင်ႇပႃးတူဝ်ငိုၼ်းၶမ်းၶႃႈႁႃႉ။ 28 ဢၼ်ၼႆႉၵေႃႈ ငိုၼ်းၶႃႈ 28 ၼၼ်ႉၼႃႇ။ 65 56 ဢၼ်ၼႆႉၵေႃႈ ငိုၼ်းၶႃႈၼႃႇ။ ဢၼ်ၼႆႉသမ်ႉ 82 ဢၼ်ၼႆႉၵေႃႈ ငိုၼ်းၶႃႈ။ 56 ဢၼ်ၼႆႉၵေႃႈ ငိုၼ်းၶႃႈ။ ဢၼ် 099 284 1656 ဢၼ်ၼႆႉ ငိုၼ်းၼမ် ဢၼ်ၼႆႉ ငိုၼ်းၼမ် မီးငိုၼ်းၼမ်။ 099 382 556 ဢၼ်ၼႆႉပဵၼ်ထီႉသွင်ၼႃႇ ၵူၺ်းၵႃႈ လီတင်းသွင်ဢၼ် ပေႃးဝႃႈ ပၢႆပဵၼ် 56 56 တင်းသွင်ဢၼ်။ ပၢႆၼႆႉ ပွင်ႇဝႃႈ ၽၵ်းတူငိုၼ်းၶႃႈၼႃႇ။ ၽၵ်းတူငိုၼ်း ၽၵ်းတူၶမ်း။ တၢင်းဝိူဝ်းမိူဝ်ႈၵႆႈၼၼ်ႉသေ ဢေႃႈၶႃႈ ဝိူဝ်းမိူဝ်ႈၵႆႈၼၼ်ႉ 168 ၶႃႈ။ 168 ၼႆႉ ပဵၼ်ၵူၼ်းမီးၼၼ်ႉၼႃႇ ပဵၼ်ၵူၼ်းမီး ပဵၼ်ၵူၼ်းမီးငိုၼ်းၼႃႇ။ ၼိုင်ႈ ပွင်ႇဝႃႈ ပဵၼ်ထီႉၼိုင်ႈၼႆဝႃႇ။ ႁူၵ်း ပွင်ႇဝႃႈ မီးသဵၼ်ႈတၢင်းဢၼ်ငၢႆႈၵူႈတၢင်းဢႃႉ။ ပႅတ်ႇၼႆႉ ပွင်ႇဝႃႈ ငိုၼ်းၶမ်းမၢၵ်ႈမီး။ ပႅတ်ႇၼႆႉ ပွင်ႇဝႃႈ မီးငိုၼ်းမီးၶမ်းၶႃႈ။ ပေႃးသူၵႂႃႇတူၺ်း ၵူၼ်းဢၼ်သိုဝ်ႉလႆႈသူၼ်ၼႂ်းမိူင်းထႆးၼႆႉ ၵူၼ်းဢၼ်သိုဝ်ႉႁိူၼ်းလႆႈၼႆႉ မၢႆၽူင်းၶဝ် မီးတူဝ်ပႅတ်ႇဢေႃႈ။ ပေႃးဢမ်ႇမီးတူဝ်ပႅတ်ႇၼႆႉ တေႃႇသိုဝ်ႉလႆႈတီႈလိၼ်။ ပေႃးၶႂ်ႈသိုဝ်ႉလႆႈသူၼ် သိုဝ်ႉလႆႈတီႈလိၼ်ၼႆႉ လူဝ်ႇမီးတူဝ်ပႅတ်ႇ။ 2882 7887 ၸိူင်ႉၼႆ။ တူဝ်ပႅတ်ႇၼႆႉပဵၼ် ငိုၼ်းၶမ်းၵွၼ်ႈယႂ်ႇ သိုဝ်ႉလႆႈတီႈလိၼ် သိုဝ်ႉသူၼ် သိုဝ်ႉၼႃး သိုဝ်ႉႁိူၼ်းၼႃႇ တူဝ်ပႅတ်ႇၶႃႈ။ ပေႃးပေႃႈမႄႈပီႈၼွင်ႉၶဝ် ပေႃးဢမ်ႇၸၢင်ႈဢဝ်ၵႃႈလႂ်ၵေႃႈ ႁႂ်ႈမီး 98 98 98 ၼႆႉ ၸၢၼ်ႉၼႃႇ ၼႃႇ ႁႂ်ႈမီး 98 ၼမ်ၼမ်ဢႃႉ 89 98 89 98 ၼႆႉ သူတေသိုဝ်ႉလႆႈႁိူၼ်းဢေႃႈ သိုဝ်ႉလႆႈႁိူၼ်းဝႆးဢေႃႈ တီႈလိၼ်ၵေႃႈလႆႈဝႆးဢေႃႈ 98 89 98 89 ၼႆႉ ပေႃးၵႂႃႇသိုဝ်ႉ ပေႃးဢမ်ႇမီး 89 98 ၵေႃႈ ယႃႇပေသိုဝ်ႉၼႃႇ။ ပေႃးၶႂ်ႈလႆႈသူၼ် ၶႂ်ႈလႆႈႁိူၼ်းၼႃႇ ပေႃးၶႂ်ႈလႆႈဝဵင်း ၶႂ်ႈလႆႈသူၼ် ၶႂ်ႈလႆႈတီႈၵေႃႈ ႁဝ်းသိုဝ်ႉတူဝ်ယႂ်ႇယႂ်ႇၸႂ်ႉ 789 လုင်းသြႃႇမီးၼမ်ၸႃႉ 789 မႃးသိုဝ်ႉတီႈလုင်းသြႃႇၵေႃႈလႆႈ။ ၽႂ်ၶႂ်ႈလႆႈ 789 789 ၼႆႉ ၽႂ်ၶႂ်ႈလႆႈၵေႃႈ မႃးသိုဝ်ႉၵၼ်ၼႆႉၼႃႇ မီးၼမ်ၼႃႇ။ 789 289 168 ၵေႃႈမီးၼမ်ဢေႃႈ။ မႃးသိုဝ်ႉတီႈလုင်းသြႃႇတႄႉ တေလႆႈမႅၼ်ႈၸွမ်းၼႃႈၵၢၼ်ၵမ်းလဵဝ် ႁဵတ်းၵၢၼ်သင်ၼႆႉၼႃႇ။ ပေႃးႁဝ်းႁူႉဝႃႈ ႁဝ်းႁဵတ်းၵၢၼ်သင် ႁဝ်းတေဢဝ်မၢႆၽူင်းၼၼ်ႉ ၸႂ်ႉႁႂ်ႈမႅၼ်ႈၸွမ်းၼႃႈၵၢၼ်ႁဝ်းၼၼ်ႉၼႃႇ မၼ်းတေႁၼ်ဢၵျူဝ်းဝႆးၶႃႈ။ မၼ်းမိူၼ်ၼင်ႇႁဝ်းသိုဝ်ႉၵႃးၼၼ်ႉၼႃႇ ပေႃးပဵၼ်ၵူၼ်းတၢင်ႇၽိုၼ်းၶၢႆၵေႃႈ ႁဝ်းလူဝ်ႇသိုဝ်ႉၵႃး ၵႃးတၢင်ႇတုမ်တၢင်ႇၽိုၼ်းလႆႈဢႃႉၼႃႇ။ ပေႃးပဵၼ်ၵူၼ်းႁဵတ်းၵၢၼ်ၶျေႃးၶျေႃးမေႃးမေႃး ဝႃႈၼႆၵေႃႈ ႁဝ်းလူဝ်ႇသိုဝ်ႉလူတ်ႉၵဵင်ႇၼႆႉၼႃႇ မၼ်းတေမႅၼ်ႈၸွမ်းသဵၼ်ႈတၢင်း။ ပေႃးဢဝ်လူတ်ႉၵဵင်ႇၵႂႃႇတၢင်ႇၽိုၼ်းတၢင်ႇတုမ်ၵေႃႈဢမ်ႇလႆႈၼႃႇ ဢဝ်လူတ်ႉၵဵင်ႇၵႂႃႇတၢင်ႇတုမ်မႆႉၵေႃႈဢမ်ႇလႆႈ။ ၵႃးတၢင်ႇမႆႉၵေႃႈ ၵႃးတၢင်ႇမႆႉၵူၺ်း ၵႃးၶီႇၵေႃႈ ၵႃးၶီႇၵူၺ်း။ မၢႆၽူင်းၵေႃႈမိူၼ်ၵၼ်ၼႃႇ မၢႆၽူင်းဢၼ်ၵျေႃႇၵျေႃႇၵေႃႈ မၼ်းပဵၼ်ၶႃႈ ၽၢႆႇၵျေႃႇၽၢႆႇသိူဝ်း ၽၢႆႇမဵတ်ႉတႃႇဢၵျူဝ်းႁင်းမၼ်း။ ပေႃးမၢႆၽူင်းၽၢႆႇႁႃငိုၼ်းပဵၼ်သထေးၼႆၵေႃႈ ပဵၼ်မၢႆၽူင်းႁင်းမၼ်း ပဵၼ်မဵဝ်းလႂ်မဵဝ်းၼၼ်ႉ ဢၵျူဝ်းၵႂႃႇၽၢႆႇလႂ်ၽၢႆႇၼၼ်ႉ။ ၶႃႈလူး ပေႃႈသြႃႇ ဢၼ်ၼႆႉဢဝ်ထိုင်ပႅတ်ႈႁႂ်ႈၼႃႇ ဢၼ်ၼႆႉဢဝ်ထိုင်ပႅတ်ႈလႃႈ။ ဢၼ်ၼႆႉမၼ်းမီး 81 ၶႃႈ။ ပေႃးမီး 81 ၼႆႉ ယႃႇပေဢဝ် ယႃႇပေၸႂ်ႉၼႃႇ ဢၼ်ၼႆႉဢမ်ႇလႆႈၶႃႈ။ ဢၼ်ၼႆႉ ပႅတ်ႇႁႂ်ႈၼႃႇ 099 281 994 ၼႆႉ ပႅတ်ႇႁႂ်ႈ။ ပေႃးပိူၼ်ႈလႅၵ်ႈမၢႆၽူင်းၼႆႉ ဢၼ်ၵဝ်ႇလူဝ်ႇလႆႈၵႅတ်ႇပႅတ်ႈၵမ်းလဵဝ် ယႃႇပေသဵၼ်ႈလၢႆ။ ပေႃးသူၸဝ်ႈဢမ်ႇၵႅတ်ႇပႅတ်ႈၼႆႉၼႃႇ မၼ်းၶိုၼ်ႈယႂ်ႇလႆႈ မၼ်းႁၼ်ဢၵျူဝ်းၶႃႈ။ ယႃႇပေလၵ်ႉၸႂ်ႉၸွမ်းၵၼ်ၼႃႇ၊ ယႃႇပေၸႂ်ႉၸွမ်းၵၼ်။ မီးတႆးၵေႃႉၶႃႈၵေႃႉ ပဵၼ်ၵူၼ်းမိူင်းၵိုင်ဢႃႈ၊ ႁဝ်းၶႃႈႁၵ်ႉမၼ်းဢႃႈ၊ ႁဝ်းၶႃႈႁၵ်ႉမၼ်း၊ ႁဝ်းၶႃႈဢီးလူမၼ်း၊ ႁဝ်းလႅၵ်ႈပၼ်မၢႆၽူင်းမၼ်းလီလီဢႃႈ။ မၼ်းပူၼ်ႉမႃးပီပၢႆယဝ်ႉဢႃႈ၊ မၼ်းၶိုၼ်းမႃးလႄႇႁဝ်း။ ႁဝ်းဝႃႈ မၢႆၽူင်းဢၼ်ၵဝ်ႇပႅတ်ႈယဝ်ႉႁႃႉ၊ ပႆႇပႅတ်ႈ ဝႃႈၼႆဝႃႈ။ လႅဝ်ႉၸွင်ႇလီႁိုဝ် ဢၼ်မႂ်ႇၵေႃႈၸႂ်ႉ။ ၶဝ်ၵေႃႈၸႂ်ႉလေႃးၵၼ်ၼႄႇ၊ ၸႂ်ႉၸွမ်းၵၼ်ဢေႃႈ၊ ဢၼ်ၵဝ်ႇၵေႃႈၸႂ်ႉ ဢၼ်မႂ်ႇၵေႃႈၸႂ်ႉဢေႃႈၼႃႇ။ ႁဝ်းၵေႃႈဝႃႈ ပေႃးၸိူင်ႉၼၼ်ၼႆ ဢမ်ႇႁၼ်ဢၵျူဝ်းၵူၺ်း။ မၼ်းမႃးပၢတ်ႈၼႆႉမႃးလႄႇႁဝ်း၊ ႁဝ်းပၼ်မၢႆၽူင်းဢၼ်လီၵႂႃႇၸႂ်ႉလႆႈပီပၢႆဢႃႈ၊ မၼ်းတိုၵ်ႉမႃးပႅတ်ႈဢၼ်ၵဝ်ႇ။ ႁဝ်းဢဝ်ၵိမ်းႁႂ်ႈၵႅတ်ႇ ႁဵတ်းသင်ၽၢၵ်ႇႁႂ်ႈထိုင်ပႅတ်ႈႁိုဝ်ၼႃႇ။ မိူဝ်ႈပူၼ်ႉမႃးတိုၵ်ႉလိူၼ်တီႈလႅဝ်ႉၼႆႉ လိူၼ်ဢၼ်ယဝ်ႉၵႂႃႇၼႆႉ မၼ်းထုၵ်ႇႁူၺ်သွင်တူဝ်ႁႃႉ၊ လႆႈသွင်တူဝ်၊ ထုၵ်ႇႁူၺ်သွင်တူဝ်ႁႃႉ၊ ႁူၺ်ရတ်ႉထပၢၼ်းၼႆႉၼႃႇ။ ၼႃႇ လီၵမ်းလဵဝ် ပေႃးၵႅတ်ႇပႅတ်ႈယဝ်ႉၵေႃႈ မၼ်းဝႃႈ ၵူႈပွၵ်ႈၵေႃႈ ဢမ်ႇယၢမ်ႈထုၵ်ႇ၊ ၵမ်းၼႆႉ ထုၵ်ႇသွင်တူဝ်ဝႃႈၼႆ။ ထုၵ်ႇသွင်တူဝ်ၵေႃႈ လႆႈ 4,000 ၼၼ်ႉၼႃႇၼေႃႈ၊ သိၵ်ႉ လႆႈ 4,000 ၶႅၼ်းယူႇယဝ်ႉၼႃႇ။ သိုဝ်ႉ 200 လႆႈ 4,000 ၼႃႇ၊ သိုဝ်ႉ 160 ဢႃႈ။ 099-062-3556 ၼႃႇ။ ယႃႇႁႂ်ႈမီးသုၼ်ၼႃႇ၊ ႁႂ်ႈသုၼ်မီးတူဝ်လဵဝ်ဝႆႉၵႃႈ ဢၼ်လီၼႆႉ။ ဢၼ်ၼႆႉၶႅမ်ႉမူတ်း တႄႇဝႃႈမီးသုၼ်ၼႂ်းၵၢင်ဢႃႈ၊ ပေႃးမီးသုၼ်ၼႆ ဢမ်ႇလီၶႃႈ။ ႁႂ်ႈသုၼ်မီးတူဝ်လဵဝ်ၵႃႈ။ 094840637 ၼႃႇ။ ဢၼ်ၼႆႉ ႁႃမႂ်ႇၶႃႈ၊ ႁႃမႂ်ႇ ႁႃမႂ်ႇၼႃႇ၊ ႁႃမႂ်ႇၶႃႈ၊ ႁႃမႂ်ႇ။ ပေႃးၶႂ်ႈႁႂ်ႈလီၼႆ ပိူၼ်ႈဢဝ်တူဝ်မီးငိုၼ်း ၸင်ႇဝႃႈမိူဝ်ႈၵႆႈၼႆႉ 4664 5665 9669 2882 7887 ၼႃႇ။ ဢဝ်တီႈတူဝ်မီးငိုၼ်းၼႃႇ 424 424 636 535 939 ၸိူဝ်းၼႆႉၵေႃႈ ပဵၼ်ၵူၼ်းၵႅၼ်ႇၶႅင်ၼႃႇ၊ 939 ၼႆႉၼႃႇ ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်ၵႄႈ။ 082 359 556 ဢၼ်ၼႆႉလီ ဢၼ်ၼႆႉလီတႄႉတႄႉၶႃႈ။ ဢၼ်ၼႆႉၸႂ်ႉတေႃႇၸူဝ်ႈသၢၵ်ႈ ဢၼ်ၼႆႉလီတႄႉတႄႉၶႃႈ ၼႆႉတႄႉ။ ၸွင်ႇပႃးတူဝ်ငိုၼ်း တူဝ်ငိုၼ်းပႃးၶႃႈ။ တူဝ်ငိုၼ်းၵေႃႈ 96 ၼၼ်ႉၼႃႇ၊ 96 69 ၵေႃႈငိုၼ်းၼႃႇ၊ 82 28 ၵေႃႈငိုၼ်းၼႃႇ၊ 59 95 ၼၼ်ႉၵေႃႈငိုၼ်းၼႃႇ ၼႃႇ။ 23 32 ၼႆႉပဵၼ်မဵတ်ႉတႃႇၶႃႈ ၼႃႇ၊ ငိုၼ်းၼမ်ၵႄႈ။ ၵူၺ်းၵႃႈ မၼ်းၵွၼ်ႈယႂ်ႇ လႆမႃးတိၵ်းတိၵ်းဢႃႈ။ ႁၵ်ႉတႄႉ ဢမ်ႇပေႉၵေႃႉ ႁၵ်ႉတႄႉ ဢမ်ႇပေႉၵေႃႉသူႁၵ်ႉ၊ ႁၵ်ႉတႄႉ ဢမ်ႇပေႉၵေႃႉယူႇၸမ် ပိူၼ်ႈဝႃႈၼၼ်ၸႃႉ။ ၼႂ်းၼမ်ႇပၢတ်ႈၽူင်းၼႆႉ 083-217-0368 ၼႃႇ။ ႁႃမႂ်ႇလႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢၼ်ၼႆႉမၼ်းလီၶႃႈ ႁႃမႂ်ႇ ၵႂႃႇႁႃမႂ်ႇၶႃႈ ၵႂႃႇႁႃမႂ်ႇၶႃႈ။ 063-356-9199 ဢဝ်လူဝ်ႇ ၶႅမ်ႉၸႂ်။ ဢၼ်ၼႆႉတႄႉ လုင်းသြႃႇ ပေႃးၶႂ်ႈလႆႈ ဢၼ်ၼႆႉ ၶႅမ်ႉၸႃႉၶႃႈၼႆႉ ၶႅမ်ႉတႄႉတႄႉၶႃႈ။ 063-356-9199 ဢဝ်လူဝ်ႇ ၶႅမ်ႉတႄႉၼႆႉ ၸႂ်ႉဢၼ်လဵဝ်ၵေႃႈ လႆႈၵိၼ်သဵင်ႈၶႃႈ။ ဢၼ်တၢင်းတႂ်ႈပႅတ်ႈသေလႃႈ ၸႂ်ႉဢၼ်လဵဝ်ၼႆႉ ၵိၼ်သဵင်ႈဢႃႈ လူၺ်ႈဢႃႈ။ 099-062-3556 ဢၼ်ၼႆႉပႅတ်ႈႁေ ၸႂ်ႉလဵဝ်ၼၼ်ႉၼႃႇ ၸႂ်ႉ 063-356-9199 ၸႂ်ႉၼၼ်ႉၼႃႇ ဢၼ်ၼၼ်ႉၵႄႈၼႃႇၼႃႇ ၵိၼ်ဢမ်ႇသဵင်ႈယဝ်ႉၶႃႈ ၵိၼ်ဢမ်ႇသဵင်ႈယဝ်ႉ။ ၵမ်းၼႆႉ 093-1644-116 ဢၼ်ၼႆႉမီးသၢမ်ၼိုင်ႈၶႃႈ။ ပေႃးမီးသၢမ်ၼိုင်ႈၼႆ ပိူၼ်ႈၸႂ်ႉၶႃႈ။ တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈၼၼ်ႉ သၢမ်ၼိုင်ႈၼေႃႈ။ 063-546-6048 ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈၼေႃႈ။ 098-633-037 ၼႃႇ၊ 37 ၼႆႉ ပိူၼ်ႈဢဝ် ႁႃမႂ်ႇၼႃႇ၊ ႁႃမႂ်ႇၶႃႈ ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ပိူၼ်ႈဢဝ် ပိူၼ်ႈၸႂ်ႉ 1221၊ 1331၊ 1881၊ 2772၊ 3773၊ 6776 ၼႆႉ ပိူၼ်ႈၸႂ်ႉၶႃႈ။ ပိူၼ်ႈၸႂ်ႉလႃးလႃးတႄႉၼႆႉ ပိူၼ်ႈဝႄႈၶႃႈ ဝႄႈႁႂ်ႈပူၼ်ႉၽေး။ ขอบคุณมากค่ะพ่อ ครับผม รักแท้มีให้แค่ข้างเดียว ขอบคุณ ขอบคุณ ขอบคุณเหมือนกันครับ 094-401-1053 ႁႃမႂ်ႇၶႃႈ ႁႃမႂ်ႇၶႃႈ။ ၵိင်ႇၸႃႇလူင်ၼႃႇ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ 094 ၵေႃႈ 463-5678 မီး 67 ၶႃႈ။ 67 ၼႆႉ ပိူၼ်ႈၸႂ်ႉ ႁႃမႂ်ႇၶႃႈ ႁႃမႂ်ႇသေၶႃႈ ႁႃမႂ်ႇသေၶႃႈ။ ႁႃမႂ်ႇၶႃႈၼႃႇ။ ပေႃးၶႂ်ႈၶႅမ်ႉၶႅမ်ႉၵေႃႈ ႁႃလီလီမၼ်းၼႃႇ၊ ပေႃးၶႂ်ႈမီးငိုၼ်းၼမ်ၵေႃႈ ႁႃမီးငိုၼ်းမၼ်းၼႃႇ။ တူဝ်မီးငိုၼ်းမၼ်းၼႃႇ လူဝ်ႇၸႂ်ႉ ႁဝ်းၶႃႈ ၵူၼ်းၵူႈၵေႃႉၼႆႉ လူဝ်ႇမီးငိုၼ်းၶႃႈၼႃႇ။ ႁဵတ်းသင်ၵေႃႈ လီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း၊ ၽႂ်ၵေႃႈ လူဝ်ႇမီးငိုၼ်း။ ဢူဝ်ႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ ယွၼ်းၵူတ်းသျႄးပၼ်လုင်းသြႃႇၽွင်ႈ ၽႂ်လႂ်မီးတႆးၵေႃႉၼႃႇ ပေႃး ပေႃးၽႂ်မီးတႆးၵေႃႉၵေႃႈ ၵူတ်းသျႄးပၼ်တႆးၵေႃႉ ပဵၼ်ႁႅင်းၸႂ်ၼႃႇ။ ယွၼ်းၵူတ်းသျႄးၶႃႈ။ ယွၼ်းၵူတ်းသျႄးၶႃႈၼေႃႈ။ ၵူတ်းသျႄး ၵူတ်းသျႄး သျႄးပၼ်တႆးၵေႃႉၶႃႈ။ မိူဝ်ႈၼႆႉ ၸွင်ႇပႃးတူဝ်ငိုၼ်း ၸူၵ်ႈလၢပ်ႈၼႃႇ ငိုၼ်းၸူၵ်ႈလၢပ်ႈၼေႃႈ။ 082 359 7939။ 82 ၼႆႉၵေႃႈ မီးငိုၼ်းၼႃႇ 82 ၼႆႉ မီးငိုၼ်းၼႃႇ။ 23 ပဵၼ်မဵတ်ႉတႃႇၶႃႈ။ 35 ဢၼ်ၼႆႉၵေႃႈ မီးဢမ်းၼၢတ်ႈ မီးပႃႇရမီႇ။ 97 79 ၼႆႉ ၵႃႉၶၢႆလီ။ 939 ငိုၼ်းၶႃႈ မီးငိုၼ်းယူႇၶႃႈ။ သၢႆၼမ်ႉယဵၼ်ယဵၼ်။ ၶမ်းဢိင်ႇ ၼမ်ႉၸၢင် သျႄးယဝ်ႉၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၸိူဝ်းဢၼ်သျႄးပၼ်ႁဝ်းၶႃႈ လႄႈ ပီႈၼွင်ႉၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်းၼမ်ၼမ် ႁႂ်ႈပဵၼ်ၵူၼ်းမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ယေႃးၵႃႇ ယႃႇပေမီးသေမဵဝ်း ပေႃးမီးယေႃးၵႃႇၵေႃႈႁၢႆၼႃႇ။ ႁႂ်ႈလႆႈယူႇလီၵိၼ်ဝၢၼ် တူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈမီးတႆးၵေႃႉၼမ်ၼမ် ႁႂ်ႈမီးလုၵ်ႈတဵမ်ဝၢၼ်ႈ မီးလၢၼ်တဵမ်မိူင်း ၸိူဝ်ႉယႂ်ႇၶိူဝ်းလူင်။ ပေႃးႁဝ်း ၽႂ်လႂ်ၶိူဝ်းယႂ်ႇၵေႃႈ ပေႉပိူၼ်ႈၼႃႇ မိူဝ်ႈလဵဝ်ၼႆႉ ၵၢပ်ႈပၢၼ်တီႇမူဝ်ႇၶရေႇသီႇ ပေႃးၽႂ်မီးၵူၼ်းၶိူဝ်းယႂ်ႇ ၵူၼ်းၼၼ်ႉပေႉပိူၼ်ႈ။ ပိူၼ်ႈၼမ်ပိူၼ်ႈလီ ႁဝ်းၼမ်ႁဝ်းလီ။ ၼႂ်းၵမ်ႇၽႃႇၼႆႉ ၶႄႇမီးၼမ်လိူဝ်ပိူၼ်ႈ။ ၶႄႇၼႆႉမီးပဵၼ်ႁဵင်လၢၼ်ႉဝႃႈ ၶႄႇၼႆႉ။ တႆးႁဝ်းမီး 14 လၢၼ်ႉၵူၺ်း။ ၵူၼ်းထႆးမီး 70 လၢၼ်ႉပၢႆ။ သျႄးယဝ်ႉၶႃႈ ၸူမ်းၶႃႈ ၸူမ်းတႄႉတႄႉၶႃႈ။ ၶွပ်ႈၶုၼ်းၶႃႈ တီႈသျႄးပၼ်ၶႃႈ။ ၶွပ်ႈၶုၼ်းၼမ်ၼမ်ၶႃႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသျႄးပၼ်ၶႃႈ ယွၼ်းသျႄးပၼ်တႆးၵေႃႉၵူႈၵေႃႉၶႃႈ။ တႆးၵေႃႉၽႂ် တႆးၵေႃႉမၼ်းၶႃႈ သျႄးပၼ်ၶႃႈ။ 080 675 416 ၼႃႇ ဢမ်ႇၸႂ်ႈ 4616 ၼႃႇ။ ဢၼ်ၼႆႉမီး 67 ၶႃႈ။ 67 ၼႆႉ ႁႃမႂ်ႇၶႃႈၼႃႇ။ 67 ၼႆႉ ဢမ်ႇလီၸႂ်ႉ။ 084 617 4645 ၼႃႇ ၶႅမ်ႉတႄႉတႄႉၼႆႉ။ ၽၵ်းတူပဵၼ် 45 ပိူၼ်ႈႁွင်ႉဝႃႈ ၽၵ်းတူငိုၼ်း ၽၵ်းတူၶမ်း ဢၼ်ၼႆႉ 45 ၼႆႉ။ ပေႃးပဵၼ်ၵူၼ်းၵေႃႈ ပဵၼ်သူပ်းၼႃႇ ပဵၼ်သူပ်း ပိူၼ်ႈႁွင်ႉဝႃႈသူပ်း။ ဢၼ်ၼႆႉ 45 ၶႅမ်ႉႁႂ်ႈပိူၼ်ႈ 4645 ၶႅမ်ႉႁႂ်ႈပိူၼ်ႈ။ သၢဝ်တႆးဢွၼ်ႇဝၢၼ်ႈၼွၵ်ႈ 087 783 3022 ၼႃႇ။ ဢၼ်ၼႆႉတေပဵၼ်ယေႃးၵႃႇၼႂ်းတွင်ႉ ဢၼ်ၼႆႉ ပႅတ်ႈႁႂ်ႈလႃႈ ႁႃမႂ်ႇၶႃႈ။ แล้วมีเบอร์แม่หนูอีกหนึ่งเบอร์ เบอร์หนึ่ง อีกหนึ่ง 082 76 51755 ဢၼ်ၼႆႉဢဝ်ပႅတ်ႈႁႂ်ႈၼႃႇ။ 76 ၼႆႉ ပိူၼ်ႈၸႂ်ႉၶႃႈ။ 76 ၼႆႉ ပိူၼ်ႈလီၸႂ်ႉၶႃႈ။ ဢဝ်ပႅတ်ႈႁႂ်ႈလႃႈ။ မၼ်းလီ မၼ်းမီးၽေးၼမ်ၼႃႇၶႃႈ။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ ၵမ်းၼႆႉ ၵေႃႉၼႆႉၼႆႉ ႁၢင်ႈလီႁၢင်ႈလဝ်းၼႆႉ တွင်းသျႄးပၼ်ႁဝ်းၼႆႉ ၵူၼ်းႁၢင်ႈလီႁၢင်ႈလဝ်း တိုမ်းသၢႆသၢႆၵၼ်တေႃႇၶႃႈ။ 062 896 4364 ဢၼ်ၼႆႉလီၶႃႈ။ သျႄးယဝ်ႉၶႃႈ ပေႃႈသြႃႇ။ ယိၼ်းၸူမ်းၶႃႈ။ 0931479785 ၼႃႇ။ တၢင်းလင်ၼႆႉ ပေႃးပဵၼ် 85 95 45 ၸိူဝ်းၼႆႉ လီတႄႉတႄႉၶႃႈ။ 45 95 85 ႁႂ်ႈပဵၼ်တူဝ်ႁႃႈလူင်းတၢင်းတီႈပၢႆၼႆႉ။ ပၢႆၼႆႉ ပွင်ႇဝႃႈ ၽၵ်းတူငိုၼ်းၶႃႈၼႃႇ။ ပၢႆၼႆႉ ပွင်ႇဝႃႈ ၽၵ်းတူငိုၼ်း။ ပၢႆၼႆႉ ပွင်ႇဝႃႈ ပေႃးပဵၼ်ၵူၼ်းၵေႃႈ ပဵၼ်သူပ်းၼႆၵမ်းလဵဝ်၊ ပဵၼ်သူပ်းဢၼ်ႁဝ်းလၢတ်ႈၼႆၵမ်းလဵဝ်။ ပၢႆၼႆႉၼႃႇ သွင်တူဝ် သွင်တူဝ်ၼႆႉ လူဝ်ႇၶႅမ်ႉၶႅမ်ႉဢႃႈ။ သွင်တူဝ်ပၢႆၼႆႉ လူဝ်ႇၶႅမ်ႉၶႅမ်ႉၼႃႇ။ 0945213499။ မီး 13၊ 13 ၼႆႉ ပဵၼ်ၸႂ်ႉၶႃႈ။ ဢဝ်ပႅတ်ႈႁေ ႁႃမႂ်ႇၶႃႈ။ 0639985799 ၸႂ်ႈလႄႈၶႃႈ။ 0654282908 ႁႃမႂ်ႇၶႃႈ ႁႃမႂ်ႇၶႃႈ။ မၼ်းမီး 08 တၢင်းပၢႆ။ 0534629908။ ဢၼ်ၼႆႉ ပိူဝ်းဝၢၼ်ႈၵဵင်းမႂ်ႇယဝ်ႉ 053 ၼႆႉ။ ပိူဝ်းဝၢၼ်ႈၼႆႉ ဢမ်ႇလူဝ်ႇတူၺ်းၶႃႈ၊ ပိူဝ်းဝၢၼ်ႈၼႆႉ မၼ်းဢဝ်ၸပ်းတူဝ်ၶႃႈလူး၊ ပိူဝ်းဝၢၼ်ႈၼႆႉ ဢမ်ႇဢဝ်ၸပ်းတူဝ်၊ တူၺ်းပိူဝ်းၸပ်းတူဝ်ဝႆႉၵႃႈ။ ပိူဝ်းဝၢၼ်ႈၼႆႉ ပိူၼ်ႈဝၢင်းဝႆႉတီႈတူဝ်ၵၼ်ၼႆႉ ပိူၼ်ႈဢမ်ႇဢဝ်ၸပ်းတူဝ်လူးၼေႃႈ၊ မၼ်းမီးၽွၼ်းတေႃႇၵူၼ်းႁဝ်းၶႃႈ။ 0654282908 ဢၼ်ၼႆႉ ႁႃမႂ်ႇၼႃႇ။ 0534629908 ၼႆႉ 053 မိူဝ်ႈၵႆႈၼေႃႈ။ ၵမ်းၼႆႉ 0827651755 ဢၼ်ၼႆႉ ပႅတ်ႈႁေ 2776 ၼႆႉ ပႅတ်ႈႁေ 087307305896 3 ဢၼ်ၼႆႉ ပႅတ်ႈႁေ ဢဝ်ပႅတ်ႈၵႃႈ မီး 73။ 0634629908 ဢၼ်ၼႆႉ ဢဝ်ပႅတ်ႈႁေ မီး 08။ 0992581994 ဢၼ်ၼႆႉ ဢဝ်ပႅတ်ႈႁေ မီး 81၊ 81 ၼႆႉ ဢဝ်ပႅတ်ႈ။ 0628968257 ၼၼ်ႉလႄႈ ၸႂ်ႉလႄႈ။ 0805273287 ဢၼ်ၼႆႉ ဢဝ်ပႅတ်ႈႁေၼႃႇ၊ ပေႃးဝႃႈမၼ်းမီး 2773 ပိူၼ်ႈၸႂ်ႉ ပိူၼ်ႈၸႂ်ႉၶႃႈ။ 0654622046 ဢၼ်ၼႆႉ ဢဝ်ပႅတ်ႈႁေ မီး 20။ 0628968275။ မၼ်းမီး 27 ၼႆႉ မၼ်းပေႃးမီးငိုၼ်းၵႄႈ ၶႂ်ႈၸႂ်ႉၵေႃႈၸႂ်ႉလႆႈ။ 27 ၼႆႉ မၼ်းပေႃးမီးငိုၼ်းၶႃႈ။ 086-433-2816 ဢၼ်ၼႆႉမီး 81 ဢဝ် 8 ႁႂ်ႈမၼ်းလီ။ 083-567-3964 ဢၼ်ၼႆႉမီး 67 73 ဢဝ် 8 ႁႂ်ႈ ႁႃမႂ်ႇၶႃႈ ႁႃမႂ်ႇ။ 084-992-6851 ဢၼ်ၼႆႉလီၶႃႈ ၸႂ်ႉလႄႈ။ 066-147-13311 ဢဝ် 8 ႁႂ်ႈလႄႈၼႃႇ။ 3113 ၼႆႉ မၼ်းလီ မီးၽေးဢႃႈ။ 094-510-6048 ဢဝ် 8 ႁႂ်ႈၼႃႇ ႁႃမႂ်ႇၶႃႈ။ ၽွႆၽွႆၸႃႉ ၽွႆၽွႆၸႃႉ။ ဢူဝ်ႈ ၶၢဝ်းယၢမ်းလႆႈၶႃႈ ၼႆႉၼႃႇ ၶၢဝ်းယၢမ်းလႆႈၶႃႈ 1 မူင်းပၢႆ 30 မိၼိတ်ႉဢႃႈ။ ပေႃးၶႃႈတၼ်းၶႃႈ ၵွႆႈတူၺ်းထႅင်ႈ ၶႃႈလႆႈတႆႈပၼ်တဵၼ်းၸူႇပိူၼ်ႈၵွၼ်ႇ။ ၶႃႈၼတ်ႉဝႆႉပိူၼ်ႈ ယၢမ်းတႆႈတဵၼ်းမႃးထိုင်ဢႃႈ။ ၵမ်းၼႆႉ ၶဝ်သြႃႇၶူးမိူင်းလီ ဢၼ်တေတႆႈတဵၼ်းပၼ် ပေႃႈမႄႈပီႈၼွင်ႉၶဝ် ၸိူဝ်းပိူၼ်ႈမႃးတၢင်ႇငိုၼ်းဝႆႉ တဵၼ်းၸူႇတဵၼ်းလၢပ်ႈၶႃႈ။ ပီႈၼွင်ႉမႃးတၢင်ႇၵုင်ႇသႅင်ဝႆႉ လူဝ်ႇတႆႈပၼ်ၶႃႈ။ တႅမ်ႈဝႆႉၶႃႈ ၸိုဝ်ႈၼႆႉ။ လူဝ်ႇတႆႈတဵၼ်းပၼ်ပိူၼ်ႈၶႃႈ။ တဵၼ်းၸူႇ တဵၼ်းလၢပ်ႈ တဵၼ်းႁႂ်ႈၽေးၶႃႈ။ ၵေႃႈၶူပ်းၵၼ်ထႅင်ႈၶၢဝ်းယၢမ်းၼႃႈၶႃႈ။ မိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်းၶႃႈ။ ၶွပ်ႈၶုၼ်းၵူႈၵေႃႉၵူႈၵူၼ်းၶႃႈ တီႈတိတ်းတၢမ်း လႄႈ ၶဝ်ႈမႃးထၢမ်တူၺ်းလွင်ႈမၢႆၾူင်းတူဝ်ၵဝ်ႇ ၼမ်ႇပၢတ်ႈၾူင်းတူဝ်ၵဝ်ႇ တူၺ်းပိူဝ်ႇထူဝ်းရသပ်းၸဝ်ႈၵဝ်ႇၼေႃႈ ဝႃႈလီႁႃႉဢမ်ႇလီ ၸႂ်ႉလႆႈႁႃႉ ဢမ်ႇၸႂ်ႉလႆႈႁႃႉၼႆ လႆႈႁူႉဝႆႉ။ ပေႃးဝႃႈၶႃႈဝႃႈဢမ်ႇလီၼႆၵေႃႈ သူၸဝ်ႈၵႂႃႇသိုဝ်ႉမႂ်ႇ ၵႂႃႇႁႃမႂ်ႇၼႃႇ။ ယူႇမိူင်းလႂ်ႁႃမိူင်းၼၼ်ႉ ယူႇဝဵင်းလႂ်ႁႃဝဵင်းၼၼ်ႉၼႃႇ မီးၵူႈဝဵင်းဢႃႈ မိူဝ်ႈလဵဝ်ၼႆႉ ယူႇတီႈလႂ်ႁႃတီႈၼၼ်ႈ။ ပေႃးသူၸဝ်ႈႁႃဢမ်ႇလႆႈၵေႃႈ မႃးသိုဝ်ႉတီႈၶႃႈၼႆႉ ၶႃႈၶၢႆၼႃႇ။ ထူဝ်းမႃးထၢမ်ၵေႃႈလႆႈ ၼမ်ႇပၢတ်ႈၾူင်းၶႃႈ 088-789-1968 088-789-1968 ၼႃႇ။ ပေႃးၽႂ်ၶႂ်ႈထူဝ်းမႃးထၢမ်ၵေႃႈ ထူဝ်းမႃးထၢမ် 088-789-1968 ၼႃႇ ထူဝ်းမႃးထၢမ်လႆႈ။ တွပ်ႇၵူႈမဵဝ်း ဢၼ်ၼၼ်ႉ ၸဝ်ႈသြႃႇဝႃႈၼၼ်ႉၼႃႇ တွပ်ႇလႆႈၵေႃႈတွပ်ႇ ဢမ်ႇတွပ်ႇလႆႈၵေႃႈဝႃႈ တွပ်ႇဢမ်ႇလႆႈ ၼၼ်ႉၼႃႇၼေႃႈ။ တွပ်ႇၵူႈၶေႃႈၵူႈၵမ်းၶႃႈ။ တွပ်ႇလႆႈၵေႃႈတွပ်ႇ တွပ်ႇမႆႈလႆႈၵေႃႈ ၸႃႉတွပ်ႇ ၼၼ်ႉၼႃႇ။ ၸဝ်ႈသြႃႇဝႃႈၼၼ်ၸႃႉ။ ပေႃးတွပ်ႇဢမ်ႇလႆႈဝႃႈႁိုဝ်ၼႃႇ တွပ်ႇဢမ်ႇလႆႈၼႃႇ။ ပေႃးတွပ်ႇလႆႈၵေႃႈ တွပ်ႇလႆႈ ၼၼ်ႉၼႃႇၼေႃႈ။ တွပ်ႇၵူႈၵမ်းၼႃႇ ပေႃးထၢမ်မႃး။ မီးထႅင်ႈသွင်ၵေႃႉ ယွၼ်းဢသဵတ်ႈၶႃႈၼႆႉ သၢဝ်တႆးဢွၼ်ႇဝၢၼ်ႈၼွၵ်ႈ 094-451-8994 မၼ်းမီး 18 ပေႃးမီး 18 ၼႆ ပိူၼ်ႈၸႂ်ႉ ဢဝ် 8 ႁေ ၵႂႃႇႁႃမႂ်ႇၼႃႇ။ 1881 ပိူၼ်ႈၸႂ်ႉၶႃႈ။ ဢၼ်တီႈပိူၼ်ႈၸႂ်ႉၼႆႉၼႃႇ 1881 1221 1331 3773 2772 6776 ဢၼ်ၼႆႉပိူၼ်ႈၸႂ်ႉ ပိူၼ်ႈၸႂ်ႉ။ ၵမ်းၼႆႉ 088-591-1782 ဢၼ်ၼႆႉမီးငိုၼ်းၼမ် ဢၼ်ၼႆႉ 782 ၼႆႉမီးငိုၼ်းၼမ်ၸႃႉ။ 11 ၵေႃႈလႆႈယူႇၼႃႇ လုင်းၸႃႇၵေႃႈၸႂ်ႉ ပိူဝ်ႇ 11 ၸႂ်ႉမႃးႁိုင်ၼႃႇဝႃႈၼႃႇ။ မီးပီႈၼွင်ႉယွၼ်းမႃးထႅင်ႈ 080-4950-510 ဢၼ်ၼႆႉဢဝ် 8 ဢမ်ႇလီ ႁႃမႂ်ႇ။ 094-648-7930 ဢၼ်ၼႆႉၵေႃႈဢဝ် 8 ႁေ ႁႃမႂ်ႇ။ ထႅင်ႈၵေႃႉၼိုင်ႈ 090-757 5881 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇ ဢမ်ႇလီၶႃႈ။ ႁၵ်ႉတႄႉ ဢမ်ႇပေႉၵေႃႉယူႇၸမ်၊ ႁၵ်ႉတႄႉ ဢမ်ႇပေႉၵေႃႉႁၵ်ႉသူ၊ ႁၵ်ႉတႄႉ ဢမ်ႇပေႉၵေႃႉသူႁၵ်ႉ။ ႁႃမႂ်ႇ ႁႃမႂ်ႇ မၢႆၽူင်းၸဝ်ႈၵဝ်ႇၼႆႉ ႁႃမႂ်ႇ ႁၼ်ၶႅမ်ႉၶႅမ်ႉၼႃႇ။ ဢၼ်တီႈပိူၼ်ႈပၼ်ၸႂ်ႉ ပိူၼ်ႈဝႃႈ ယႃႇပေၸႂ်ႉ တီႈပိူၼ်ႈႁၢမ်ႈၸႂ်ႉၼႆႉ မီးယူႇ 1221၊ 1331၊ 1881၊ 6776၊ 3773၊ 2772 မီးၵႃႈၼႆႉၵူၺ်း။ ပေႃးလိူဝ်ၼၼ်ႉ သိုဝ်ႉလႃႈၼႃႇ သိုဝ်ႉတိၵ်းတိၵ်းဢႃႉ။ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးသုၼ်မီးတူဝ်လဵဝ်ၼႆႉ သိုဝ်ႉတိၵ်းတိၵ်းၼႃႇ။ ႁႃႁႂ်ႈလႆႈ ပေႃးဢမ်ႇလႆႈၵေႃႈ မႃးသိုဝ်ႉတီႈလုင်းသြႃႇၼႆႉ၊ လုင်းသြႃႇၶၢႆၶႃႈ၊ လုင်းသြႃႇၶၢႆ လုင်းသြႃႇယူႇတီႈၵဵင်းမႆႇၼႃႇ။ လုင်းသြႃႇၶူးမိူင်းလီ ယူႇတီႈတၢင်းလင်ဝတ်ႉပႃႇပဝ်ႉ ဝဵင်း တၢင်းလင်ၵျွင်းပႃႇပဝ်ႉ ၵဵင်းမႆႇၶႃႈ။ မူႇဝၢၼ်ႈတႆးၶႃႈ၊ ဝၢၼ်ႈၶၢႆထူဝ်ႇၽူႈၶဝ်ႈသွႆး ၶၢႆၶူဝ်းတႆး ၶၢႆပပ်ႉလိၵ်ႈတႆး မီးၵႃႈၼႆႉၶႃႈ။ မၢႆၽူင်းၶႃႈၵေႃႈ 0887891968 ၼႃႇ၊ 0887891968 ၼႃႇ။ ထႅင်ႈၵမ်း 0887891968။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။